ၵႃႈၼႆႉ တႅမ်ႈတႄႉ တႅမ်ႈဝႆႉႁဵတ်ႇၼႆ ႁဵတ်ႇၼႆႉ မၼ်းပဵၼ်ဢၵျွင်းတြႃးၶႃႈဢေႃႈ ၼေႃႈ။ ၶၢဝ်းယၢမ်းမိူဝ်ႈပူၼ်ႉမႃး သူႁဝ်းႁႃးႁဵတ်းသင် ႁဵတ်းသမုတယတၸ်ႉသႃႇ ၸွင်ႇၸႂ်ႈၶႃႈ။ တႄႇတင်ႈသမုတယတၸ်ႉသႃႇ သမုတယတၸ်ႉသႃႇၼႆႉ ပဵၼ်ဢၵျွင်းၶႃႈႁႃႉ ဢၵျူဝ်းၶႃႈႁႃႉ ဢၵျွင်းၼေႃႈ။ ဢၼ်ၼႆႉပဵၼ် ၶၼ်ႇထႃႇ ပၼိၸ်ႉၸသမုပ်ႉပၢတ်ႈ ၶၼ်ႇထႃႇၼႆႉတႄႉ ၶၼ်ႇထႃႇႁႃႈပႃးၼႆႉၶႃႈဢေႃႈ ၼေႃႈ။ ပၼိၸ်ႉၸၼႆႉပဵၼ် ဢၵျွင်းတြႃး၊ သမုပ်ႉပၢတ်ႈၼႆႉပဵၼ် ဢၵျူဝ်းတြႃး။ ၶၼ်ႇထႃႇ ပၼိၸ်ႉၸ သမုပ်ႉပၢတ်ႈ ၸွင်ႇၸႂ်ႈၶႃႈ။ ၶၼ်ႇထႃႇ တင်းပဵၼ်ၶၼ်ႇထႃႇၶႃႈဢေႃႈ။ တႄႇၵႃႈလႂ်မႃး သုတ်းၵႃႈလႂ်ၼႆ ဢၵျွင်း ဢၵျူဝ်း ၸွင်ႇၸႂ်ႈၶႃႈ။ မိူဝ်ႈဝႃးၶဝ် ၶဝ်ႁဵတ်းသင်၊ မိူဝ်ႈဝႃးၶဝ် ၶဝ်ၽႅဝ် သမုတယသၸ်ႉသႃႇ တုၵ်ႉၶသၸ်ႉသႃႇ သမုတယသၸ်ႉသႃႇ တုၵ်ႉၶသၸ်ႉသႃႇ သၸ်ႉသႃႇသီႇပႃးၼႆႉ ဢမ်ႇသၢင်ႈလၢႆးၼႄၶဝ်ႁႃႉ၊ သၢင်ႈလၢႆးၼႄယဝ်ႉ။ ပုၵ်ႉၵူဝ်ႇဢမ်ႇႁူႉသၸ်ႉသႃႇတြႃးသီႇပႃးၼႆႉ ပဵၼ်ဢီႈသင်၊ ဢဝိၸ်ႉၸႃႇ။ ဢမ်ႇႁူႉယဝ်ႉသေၵေႃႈ ဢမ်ႇၶႂ်ႈလႆႈၶႃႈႁႃႉ၊ ၶႂ်ႈလႆႈဢေႃႈ။ ဢဝိၸ်ႉၸႃႇၵေႃႈ မီးၵႃႈလႂ်၊ ယႃႇပေၵႂႃႇႁႃၵႃႈလႂ်၊ မီးၼႂ်းမၢၵ်ႇႁူဝ်ၸႂ်သူ ၼိူဝ်သူႁဝ်းႁႃးယဝ်ႉ ၸွင်ႇၸႂ်ႈၶႃႈ။ ဢမ်ႇႁူႉယဝ်ႉၼႆ တႃႁၼ်ယဝ်ႉၵေႃႈ ၸႂ်ၼႆႉ ဢမ်ႇၶႂ်ႈလႆႈၶႃႈႁႃႉ၊ ၶႂ်ႈလႆႈဢေႃႈ။ ႁူငိၼ်းသဵင်ယဝ်ႉသေၵေႃႈ ၸႂ်ႁဝ်းၼႆႉ ဢမ်ႇၶႂ်ႈလႆႈၶႃႈႁႃႉ၊ ၶႂ်ႈလႆႈပဵၼ်သင် ၶႂ်ႈလႆႈၶႃႈၼႃႇ ၵေႃႈ ဢဝိၸ်ႉၸႃႇ ဢမ်ႇႁူႉယဝ်ႉသေ ၶႂ်ႈလႆႈၶႃႈ ဢမ်ႇၸႂ်ႈၶႃႈႁႃႉ။ ၶုၼ်ၼၢင်းလႆႈဢၢႆၼူမ်ဢၢႆမဵၼ်ယဝ်ႉသေၵေႃႈ ဢမ်ႇၶႂ်ႈလႆႈၶႃႈႁႃႉ၊ ၶႂ်ႈလႆႈၶႃႈဢေႃႈ။ သမ်ႉၵိၼ် လိင်ႉထူပ်းဢရသႃႇယဝ်ႉသေၵေႃႈ ဢမ်ႇၶႂ်ႈၵိၼ်ထႅင်ႈၶႃႈႁႃႉ၊ ၶႂ်ႈၵိၼ်ထႅင်ႈၶႃႈဢေႃႈ။ ၵွပ်ႈသင်ၶႂ်ႈၵိၼ်ၶႃႈၼႃႇ၊ ၵွပ်ႈဢဝိၸ်ႉၸႃႇ ဢမ်ႇႁူႉ ၶႂ်ႈၵိၼ်ထႅင်ႈ ၸႂ်ႈၶႃႈႁႃႉ။ ဢမ်ႇႁူႉ ၶႂ်ႈႁၼ်ထႅင်ႈ ၸွင်ႇၸႂ်ႈၶႃႈ။ ဢမ်ႇႁူႉ ၶႂ်ႈငိၼ်းထႅင်ႈ ၸွင်ႇၸႂ်ႈၶႃႈ။ ဢမ်ႇႁူႉ ၶႂ်ႈလႆႈဢၢႆမၼ်းထႅင်ႈၶႃႈဢေႃႈ။ ဢၢႆႁွမ်ၼႆႉၶႃႈၼႃႇ ဢၢႆမဵၼ်တႄႉ သမ်ႉတေပဵၼ်ၸႂ်တေႃးသၵႂႃႇ ဢမ်ႇၸႂ်ႈၶႃႈႁႃႉ။ သမ်ႉဝႃႈပဵၼ်ႁၢင်ႈ ၸႂ်တေႃးသၵေႃႈ ဢမ်ႇႁူႉယဝ်ႉ ပေႃးၶႃႈဢေႃႈ ဢမ်ႇၸႂ်ႈၶႃႈႁႃႉ။ လႆႈဢၢႆမဵၼ်ယဝ်ႉၵေႃႈ ၵဵၵ်ႈတေပဵၼ်တေႃးသ ဢမ်ႇၸႂ်ႈၶႃႈႁႃႉ။ ၵဵၵ်ႈသမ်ႉတေပဵၼ်လေႃးၽ လေႃးၽသမ်ႉ ဢမ်ႇၶႂ်ႈလႆႈထႅင်ႈၶႃႈႁႃႉ ဢၢႆမၼ်းၼႆႉ။ ၸင်ႇဝႃႈ ဢဝိၸ်ႉၸႃႇတၼ်ႇႁႃႇ ဢုပ်ႉပိူင်ႇသူႁဝ်းႁႃး ၵူႈၶၢဝ်းယၢမ်း ၵွပ်ႈသင် ၵွပ်ႈတႃ ႁူ ၶူႈၼင် လိၼ်ႉ တူဝ် ၸႂ် ဢႃႇယုင်ႇလူင်ႁူၵ်းပႃးယဝ်ႉ။ သူႁဝ်းႁႃး ဢမ်ႇႁူႉယဝ်ႉ ၶႂ်ႈလႆႈ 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 ဢမ်ႇၸႂ်ႈလေႃးၽႁႃႉ။ ပဵင်းပေႃးၸႂ် ၶႂ်ႈလႆႈ ၶႂ်ႈလႆႈယဝ်ႉသေ ဢမ်ႇလႆႈၵေႃႈ ဢမ်ႇပဵၼ်တေႃးသၶႃႈႁႃႉ။ ဢၵျွင်းဝႃႈ တူဝ်ၸဝ်ႈၵဝ်ႇပဵၼ်လေႃးၽ တေႃးသ မေႃးႁ။ ပဵၼ်လေႃးၽ တေႃးသ ဢမ်ႇႁူႉၼႆသမ်ႉ ပဵၼ်မေႃးႁ။ မႃး ၶိုၼ်းၵႂႃႇၸူးဢၼ်ၼႆႉၵူၺ်း ၸွင်ႇၸႂ်ႈၶႃႈ။ ၼႆႉပဵၼ်မေႃးႁ ၼႆႉပဵၼ်လေႃးၽ။ ပဵင်းပေႃးၸႂ်သမ်ႉ တေႃးသၵေႃႈ ၶဝ်ႈမႃးထႅင်ႈ။ ၸင်ႇဝႃႈ ဢမ်ႇႁူႉယဝ်ႉသေ ဢဝိၸ်ႉၸႃႇ ၸွင်ႇၸႂ်ႈၶႃႈ။ ဢမ်ႇႁူႉယဝ်ႉၵေႃႈ ဢမ်ႇၶႂ်ႈလႆႈႁႃႉ၊ ၶႂ်ႈလႆႈၼႃႇ သမ်ႉပဵၼ်လေႃးၽ သႃႇယႃႇမုၸေႇ ၸွင်ႇၸႂ်ႈၶႃႈ။ ၸင်ႇဝႃႈ ဢဝိၸ်ႉၸႃႇတၼ်ႇႁႃႇ ဢုပ်ႉပိူင်ႇၵႃႈလႂ်၊ ဢုပ်ႉပိူင်ႇၼႂ်းမၢၵ်ႇႁူဝ်ၸႂ်သူႁဝ်းႁႃး။ ၸိၼ်ႇၸႃႇတူၺ်းလူး ဢဝိၸ်ႉၸႃႇၼႆႉ ဢမ်ႇႁူႉၼႆ မၼ်းလႅင်းၶႃႈႁႃႉ၊ မၼ်းလပ်းသိင်ႇၶႃႈႁႃႉ။ မၢၵ်ႇႁူဝ်ၸႂ်သူႁဝ်းႁႃးၼႆႉ လပ်းသိင်ႇၽိတ်းၽိတ်းၶႃႈဢေႃႈ။ ဢမ်ႇၸႂ်ႈၶႃႈႁႃႉ။ ၽႆးလေႃးၽ ၽႆးတေႃးသ ၽႆးမေႃးႁ သွင်ႇသႂ်ႇ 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 ဢိတ်းဢီႈႁႃႉ ၼမ်ၼမ်ႁႃႉ။ ဢတိတ်ႉဝၼ်းလင် မိူဝ်ႈပူၼ်ႉမႃး ၸုမ်းၼိုင်ႈဝႃႈ ၸုမ်းၼိုင်ႈၼႆႉ ၼမ်ၶႃႈဢေႃႈ။ ဢမ်ႇၸႂ်ႈၶႃႈႁႃႉ။ ဢိတ်းဢိတ်းၼႆႉတႄႉ သူႁဝ်းႁႃး ၵႂႃႇၼိပ်ႉပၢၼ်ႇဢဝ် ၵွပ်ႈမၼ်းၼၵ်း ၼၵ်း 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 ၽြႃးပဵၼ်ၸဝ်ႈၵေႃႈ ပွင်ႇၵႂႃႇၼမ်ပဵၼ်တၢၼ်ႇၼႆႉ ၸွင်ႇပႃးသူႁဝ်းႁႃးႁိုဝ်။ ပႃး ၵွပ်ႈသင် ၵွပ်ႈဢဝိၸ်ႉၸႃႇလႄႈတၼ်ႇႁႃႇၶႃႈဢေႃႈ။ ဢမ်ႇၸႂ်ႈၶႃႈႁႃႉ။ တူၺ်းလူး သၢင်ႈဝႆႉၼမ်ၼမ် ၸုမ်းၼိုင်ႈၼႆ ၼမ်ၶႃႈႁႃႉ။ ႁဝ်းတႄႇတင်ႈဢၵျွင်းတြႃးၼမ်ၼမ်ဢဝ်ၼႆ ဢၵျူဝ်းတြႃး သမ်ႉတေလႆႈဢိၼ်ႇၶႃႈႁႃႉ ၼမ်ၶႃႈႁႃႉ။ တေလႆႈၼမ်ၵႂႃႇၶႃႈဢေႃႈ ၸုမ်းၼိုင်ႈ။ ၽွင်းယၢမ်းတေႃႈလဵဝ် လႆႈထႅင်ႈၸုမ်းၼိုင်ႈၶႃႈႁႃႉ။ လႆႈထႅင်ႈၸုမ်းၼိုင်ႈၶႃႈဢေႃႈ။ တေႃႈလဵဝ် သူႁဝ်းႁႃး ၵႃႈၼႆႉမႃးႁႅင်း မႃးတႅပ်း ၸႂ်ႈၶႃႈႁႃႉ။ ယေႃးၵီႇၶဝ် ၸႂ်သွင်သဵင်ႈပဵၼ်လိုဝ်းဝႆႉ တူၺ်းႁဝ်းမၼ်းႁၼ်ၼႃႈၼႆ ၸွင်ႇႁၼ်ၶႃႈ။ တၢင်းလင်ပုၼ်ႉၼႃႇ ယႃႇပေဝႃႈမၼ်းႁၼ်ၼႃႈႁဝ်း ႁဝ်းဢမ်ႇတွပ်ႇယူႇမၢင်ၶူဝ် ဢမ်ႇလႆႈၼႃႈ ၼေႃႈ။ ႁဝ်းမႃးတႅပ်း ၸႂ်ႈၶႃႈႁႃႉ ၵႃႈၼႆႉ တူဝ်ၼီႈ ၸႂ်ၼိမ်သေ ပဵၼ်ႁၢင်ႈ ၸႂ်တူၺ်းၸႂ်သွင်သဵင်ႈၶႃႈၼႃႇ။ တေႃႈလဵဝ် ႁဝ်းဝႃႈ သတိပထၢၼ်ၼႆႉ မၼ်းမီးသီႇပႃး၊ ၵႃႇယႃႇၼုပသၼႃႇ သတိပထၢၼ်၊ ဝေႇတၼႃႇၼုပသၼႃႇ သတိပထၢၼ်၊ စိတ်ႉတႃႇၼုပသၼႃႇ သတိပထၢၼ်။ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၶႂ်ႈတူၺ်းဢၼ်လႂ်တူၺ်း ၵမ်းလိုၼ်းသုတ်း မၼ်းတေၽႅဝ်ၵႃႈလႂ်၊ မၼ်းတေၽႅဝ် ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႃႇၼႆ။ ဢေႃႈ ဢၼ်လႂ်ၵေႃႈပဵၼ်သၽေႃးတြႃး၊ ၵဝ်ဢမ်ႇပႃး မၼ်းဢမ်ႇပႃး ပုၵ်ႉၵူဝ်ႇသတ်ႉတဝႃႇဢမ်ႇပႃး ပဵၼ်ယဝ်ႉၵေႃႈလု လုယဝ်ႉၵေႃႈပဵၼ်။ ဢေႃႈ တူဝ်ၸႂ်ၼႆႉပဵၼ်ဢၵျွင်းၸူဝ်းၼႆ ၺၢၼ်ႇယွၵ်ႇၵႅဝ်ႈၵဝ် လႅင်းၵႂႃႇယဝ်ႉၼႆတႄႉ လႆႈသႂ်ႇလႅင်းဢဝ်ႁႃႉ၊ လႆႈသႂ်ႇလႅင်းဢဝ်ၵေႃႈ သႂ်ႇလႅင်းမႃးႁႃႉ၊ မႃးၶႃႈ။ ဢေႃႈ ၸႂ်ႈၶႃႈႁႃႉ။ တေႃႈလဵဝ် ႁဝ်းလူဝ်ႇလႆႈၺၢၼ်ႇၼႆၶႃႈၼႃႇ။ တေႃႈလဵဝ် ႁဝ်းလူဝ်ႇမႃးတႅပ်းၵၼ်ၼႆ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ယေႃးၵီႇၶဝ် ပၢင်လင်ပူၼ်ႉ ၸႂ်သွင်သဵင်ႈ ပဵၼ်လုဝႆႉၼႆ ႁၼ်ဢဝ်ႁႃႉ။ ဢလူဝ်း ယိုတ်းသွင်ၵေႃႉၵူၺ်းၼႃႇ၊ ႁဝ်းမီးၵူၼ်းပၢၵ်ႇပၢႆ ႁႃႉ၊ ၸွင်ႇႁၼ်ၶႃႈ တၢင်းၼႆႉဢေႃႈ၊ ႁၼ်ဢဝ်ၼေႃႈ။ မၼ်းပဵၼ်သင် ၵူႈပွၵ်ႈၼႆႉတႄႉဝႃႈ တႆးႁဝ်း တေႃႈလဵဝ် တႆးၵေႃႈဢမ်ႇမီး၊ မီးၶၼ်ႇထႃႇႁႃႈပႃး တူဝ်ၸႂ်သွင်ပႃးဝႆႉ ၸႂ်ႈၶႃႈႁႃႉ။ ၸွင်ႇဝႃႈ ၼၢင်းယိင်းၵေႃႈဢမ်ႇမီး ၽူႈၸၢႆးၵေႃႈဢမ်ႇမီး၊ မီးသေတႃႉၵေႃႈ ဢမ်ႇတၢင်ႇပိၺ်ႇၺၢတ်ႈဝႆႉၶႃႈႁႃႉ၊ တၢင်ႇပိၺ်ႇၺၢတ်ႈဝႆႉ။ ဢေႃႈ တူၺ်းလူး ၼၢင်းယိင်းႁဝ်းၼႆႉ မီးပၢၵ်ႇပၢႆ၊ ၸဝ်ႈၶျိင်းၶဝ်ၼႆႉ 20 ၸွင်ႇတဵမ်ၶႃႈၼႆႉ။ တဵမ်မူတ်းၼေႃႈ၊ ဢမ်ႇၶျွင်ႈၵႂႃႇၼႃႇ။ ၵူႈပွၵ်ႈၼႆႉတႄႉ ၸဝ်ႈၶျိင်းၶဝ်ၼႆႉ မီးလၢႆၵေႃႉ မီးသီႇႁႃႈၵေႃႉ ပိူၼ်ႈတေတွပ်ႇၵေႃႈ ဢမ်ႇႁတ်းတွပ်ႇ မၼ်းပဵၼ်သင် ၼမ်ၼႆႉ မၼ်းၼမ်ဝႆႉၼႃႇ၊ ၽႆးၵေႃႈႁတ်းလုၵ်ႉဢဝ်ၼႆၼေႃႈ။ တေႃႈလဵဝ်ၼႆႉတႄႉ မီး 20 ၼႆ ၽႆးၵေႃႈႁႅင်းဢဝ်မႃး။ ၸွမ်းမႃးၶႃႈ တႃႇသႃႇသၼႃႇ ၶိုၼ်ႈၶႃႈၼေႃႈ ၼေႃႈ ၶိုၼ်ႈယႂ်ႇမႂ်ႇသုင်ၶႃႈ ၸူမ်းတႄႉတႄႉၶႃႈ။ ဢေႃႈ ပီႈၼွင်ႉပၢင်မၢၵ်ႇၶေႃၶဝ်ၼေႃႈ။ ၼၢင်းယိင်းႁဝ်းၼႆႉ ပဵၼ်သင် ၽြႃးပဵၼ်ၸဝ်ႈႁေႃးဝႆႉဝႃႈ လေႃးၽယႂ်ႇ တေႃးသယႂ်ႇ မေႃးႁယႂ်ႇ တိတ်ႉထိယႂ်ႇ ၵိလေႇသႃႇယႂ်ႇ ရႃႇၵယႂ်ႇ တႄႉယႂ်ႇတၵႃႉယႂ်ႇလႄႈ မႃးၵွင်ပၼ်ၼၢင်းယိင်းႁဝ်းဢႃႈ ၸႂ်ႈၶႃႈ။ ၸွင်ႇဝႃႈ ၼၢင်းယိင်းႁဝ်းၼႆႉ တၢႆၼႆႉ ဢမ်ႇႁူႉသဵတ်ႈသႃႇတြႃးယဝ်ႉၵေႃႈ မေႃတူၺ်း မေႃတူၺ်းၵေႃႈ ဢၼ်ၶျဵင်းၽွၼ်းၼႆႉ တိတ်ႉထိယႂ်ႇၼႆႉ ၼၢင်းယိင်းႁဝ်းၼႆႉ ယႂ်ႇႁႄႉၵူၼ်းၸၢႆးၶႃႈဢေႃႈ။ မၼ်းပဵၼ်သင် ႁၵ်ႉၽူဝ် ၸႂ်ႈၶႃႈႁႃႉ၊ ႁၵ်ႉလုၵ်ႈ ၸႂ်ႈၶႃႈႁႃႉ၊ ႁၵ်ႉဢီႈသင် လၢၼ် လၢၼ်ႁဝ်းမႃးထႅင်ႈ ၸႂ်ႈၶႃႈႁႃႉ။ မၢင်ၵေႃႉၼႆႉ ၵွပ်ႈလုၵ်ႈလၢၼ်ၸိူဝ်းၼႆႉ တမ်ႇမႃးပၢင်တြႃးၼႆၵေႃႈ မီးၶႃႈဢေႃႈ။ ၵွပ်ႈသင် ႁၵ်ႉၼႆၶႃႈၼႃႇ။ ၸွင်ႇဝႃႈ မိူဝ်ႈတေႃႈလဵဝ် ၸုၼ်ႉယဝ်ႉသေ ဢုပဵၵ်ႉၶႃႇယဝ်ႉသေ မႃးၶဝ်ႈပၢင်တြႃးၶႃႈႁႃႉ၊ မႃးၶဝ်ႈပၢင်တြႃးယဝ်ႉသေ လူဝ်ႇလႆႈတြႃးမိူဝ်း ၸႂ်ႈၶႃႈႁႃႉ။ ၽူဝ်ၵေႃႈ ႁၢမ်ႈပဵၼ်ၽူဝ်ၵဝ်ၵူၺ်းၵေႃႈ ၸႂ်ႈၶႃႈႁႃႉ၊ လူဝ်ႇဢဝ်ၺၢၼ်ႇပႄႇဝႆႉ ၸႂ်ႈၶႃႈႁႃႉ။ ဢမ်ႇၸႂ်ႈၽူဝ်ၵဝ် တေၵႂႃႇၼုင်ႈၼႆႉ ၶဝ်ၸွင်ႇပဵၼ်လႆႈႁိုဝ်၊ ပဵၼ်လႆႈ။ ၵွပ်ႈသင် ၶဝ်ႁၵ်ႉၶဝ်လူး ၸႂ်ႈၶႃႈႁႃႉ။ ၼႆႉၶဝ်မႃးသွၼ်ႁဝ်းႁၵ်ႉၼႆ ပႆႇၸႂ်ႈၵွၼ်ႇၼေႃႈ။ ၸင်ႇဝႃႈ မၼ်းပဵၼ်သင်ၼႆ ၽူဝ်ၵေႃႈ ၽူဝ်ႁဝ်း၊ လုၵ်ႈၵေႃႈ လုၵ်ႈႁဝ်း၊ လၢၼ်ၵေႃႈ လၢၼ်ႁဝ်း၊ ငိုၼ်းၶမ်းၸိူဝ်းၼႆႉၵေႃႈ ပဵၼ်ငိုၼ်းၶမ်းႁဝ်းၵူၺ်းၵေႃႈ လႆႈလူဝ်ႇဢဝ်သင်။ ႁဝ်းလႆႈၺၢၼ်ႇမိူဝ်းၵေႃႈ တေလႆႈဢဝ်ၺၢၼ်ႇပႄႇဝႆႉၶႃႈဢေႃႈ။ ၸမ်တေတၢႆမႃး ႁဝ်းလူဝ်ႇဝၢႆႇၵႂႃႇမူတ်းမူတ်းယဝ်ႉ။ ၽႂ်တေပၼ်ႁဝ်းၵႂႃႇ ႁႃႉ ပၼ်ဢဝ်ႁဝ်းၵႂႃႇ ၼႃႇ။ ၶႃႈၵႂႃႇတီႈမိူင်းသၢတ်ႇပီၼႆႉၼႃႇ ၵႂႃႇၵေႃႈ ဢမ်ႇႁူႉၸၵ်း ဢမ်ႇႁူႉၸၵ်းၵေႃႈ ၶဝ်သမ်ႉ ဢီႈသင်ၶႃႈၼႃႇ ယုမ်ႇယမ်သြႃႇၸဝ်ႈႁဝ်း ၶဝ်ၵေႃႈမႃးၽိတ်ႈပၢင်းၶႃႈၼေႃႈ တေၵႂႃႇၽုၺ်ႇပၢင်တြႃး ႁဵၼ်းၵူႈၸႃႉၶႃႈဢေႃႈ။ ဢလူဝ်း ၶဝ်ၵေႃႈပဵၼ်သထေးၶႃႈၼႃႇ။ ၶူဝ်းၵျွင်းၼႆႉတႄႉ ၶႃႈထၢင်ႇ 10 ၵျွင်းပၢႆတႄႉ မၼ်းယွမ်းငႆႈ။ ၶူဝ်းၼႆႉၵေႃႈ မႃးတဵမ်ႁိူၼ်းၶဝ်ဢႃႈၼေႃႈ။ ၵမ်းလိုၼ်းသုတ်း ဢီႈသင် ၵုသူဝ်ႇမီးတီႈၼႆႈ ၸႂ်ႈႁႃႉ ယၢပ်ႇၼမ်ႉ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈ သၵမ်းလူၺ်ႈတႃႉၼေႃႈၼႆ ဝူၺ်ႇၵုသူဝ်ႇၶႃႈႁႃႉ။ ဝူၺ်ႇဢေႃႈ ပုတ်ႉထသမ်ႉ ပုင်ႇမၼ်းၵေႃႈ ထပ်းပုင်ႇၵေႃႈ ဝႆႉသွင်ပုင်ႇၶႃႈဢေႃႈ။ မိူဝ်ႈလဵၵ်ႉလဵၵ်ႉၼွႆႉၼွႆႉ ၼိုင်ႈပုင်ႇ၊ ၸမ်တေတၢႆမႃး ၼိုင်ႈပုင်ႇ၊ ၸမ်တေတၢႆမႃး မၼ်းထဝ်ႈသေတႃႉၵေႃႈ ၶဝ်ဝႃႈ ႁၢင်ႈမၼ်းတႄႉ ဢမ်ႇၶျေႃးပိူၼ်ႈၵေႃႈ လႆႈဝႃႈ မႄႈထဝ်ႈၵေႃႉၼႆႉ ႁၢင်ႈလီၵွၼ်ႇၼေႃႈ၊ လီၵူဝ်ၵေႃႈ ႁၢင်ႈမၼ်းၵေႃႈ ပူႇထဝ်ႈႁႄႉ လုၵ်ႉမႃးလၢတ်ႈ ၼၢႆးထဝ်ႈဢိူၺ်း ဝႃႈ ဢၼ်လူၸိူဝ်းၼႆႉဝႃႈ မႃးဢဝ်ၵႂႃႇမူၼ်းၼႃးၼႆ ဢၼ်မီးၼိူဝ်ႁိူၼ်းၸိူဝ်းၼႆႉ ဢမ်ႇသႅင်ႇႁၢင်ႈမႂ်းၼႃးဝႃႈ။ မိူဝ်ႈဢၼ်တၢင်းဢေႃႈ သွင်ၵေႃႉႁၵ်ႉၵၼ်ၼႆ ဢဝ်မႃး ဢမ်ႇၸႂ်ႈႁႃႉ။ တေႃႈလဵဝ်ႁႃႉဝႃႈ ၵုသူဝ်ႇတၢင်းလီတီႈၼႆႈ ၽဵင်ႇပဵင်းၵၼ်တင်းသဵင်ႈသေၵမ်း လူၺ်ႈတၢင်းၼေႃႈ လူယဝ်ႉသေၵေႃႈ ဢၼ်ၶူဝ်းလူ 20 ပၢႆၼႆႉ တႃႇသူဝႃႈ ဢဝ်ၵႂႃႇလႄႈဝႃႈ၊ ၵုသူဝ်ႇၼႆႉဝႃႈ ဢဝ်ၵႂႃႇလႄႈဝႃႈၼႃႇ။ ဢၼ်မီးၼိူဝ်ႁိူၼ်းၼႆႉတႄႉ ဢမ်ႇသႅင်ႇႁၢင်ႈသူယဝ်ႉဝႃႈ။ ၶႃႈတိူဝ်ႉၸႂ်ၸႃႉ မႄႈထဝ်ႈၼႆႉတႄႉ ဢမ်ႇသႅင်ႇႁၢင်ႈဢဝ်ဝႃႈ။ ၶႃႈဝႃႈ ဢလူဝ်း ၶူဝ်းလူၼႆႉတႄႉ သူဢဝ်ၵႂႃႇလႄႈ ၸဝ်ႈၶူဝ်းလူ 20 ပၢႆၼႆႉ ၸၢင်ႈဢဝ်ၵႂႃႇ ၸွင်ႇတေပႄႉႁိုဝ်။ ၼူၵေႃႈၵႂႃႇဝႃႈၼၼ် ပႄႉၶႃႈႁၼ် ဢၼ်ဢီႈသင် တၵႃႇၶဝ် ယွင်ႈၵႂႃႇပၼ်မုၼ်ၸဝ်ႈၶဝ်၊ မုၼ်ၸဝ်ႈၶဝ် ၸႂႃႉမိူဝ်းၵေႃႈ ယွင်ႈၵႂႃႇပၼ်မုၼ်ၸဝ်ႈၵူၺ်းဢေႃႈ။ ဢၼ်ၼႆႉ ထႃႈဢဝ်ၵႂႃႇလႄႈ ၵဝ်ဢမ်ႇႁၼ် ၵဝ်ဢမ်ႇႁၼ်မုၼ်ၸဝ်ႈဢဝ်ၵႂႃႇၵူၺ်းဢေႃႈ။ သူၼ်ၸႂ်ၶႃႈ လီလႆႈသင်ႇဝေႇၵႁႃႉ။ လီလႆႈသင်ႇဝေႇၵၵေႃႈ ဢေႃႈ တႃႇႁဝ်းတေၵႂႃႇၼႆႉ မီးႁႃ တႃႇၼ သီႇ သီႇလ ၽႃႇဝၼႃႇ မီးၼႆႉၵူၺ်းၶႃႈယဝ်ႉ။ လူလႄႈ ႁဝ်းပဵၼ်လႆႈၵႃႈ တေလႆႈလူမူတ်းမူတ်းၵေႃႈ ဢမ်ႇဝႃႈၵေႃႈ ဢမ်ႇၸႂ်ႈၶႃႈႁႃႉ။ တႃႇႁဝ်းၼႆႉ ႁဝ်းလူ ႁဝ်းၸင်ႇလႆႈ ဢမ်ႇၸႂ်ႈႁႃႉ။ ပိူၼ်ႈၼႆႉဝႃႈ လူတိၵ်းတိၵ်းဢိူဝ်ႈၼႆ မၼ်းမီးသင်ဢႃႈ မၼ်းၸွင်ႇပဵၼ်ၵူၼ်းမီးၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ပိူၼ်ႈပဵၼ်သင် ပိူၼ်ႈမီးငိုၼ်းၶမ်း ၸဝ်ႈပိူၼ်ႈ ပိူၼ်ႈမီးတႃႇၼဢေႃႈ။ ႁဝ်းပဵၼ်သင် ႁဝ်းမီး ၸဝ်ႈပိူၼ်ႈ ႁဝ်းထီႇၶႃႈ ႁဝ်းဢမ်ႇႁူႉ။ ၸၼ်ႉႁဝ်းမႃးပဵၼ်ၵူၼ်းၽၢၼ် ဢမ်ႇၸႂ်ႈၶႃႈ။ ၸႂ်ႈ။ ပိူၼ်ႈမီး ႁဝ်းဢမ်ႇမီး၊ ပိူၼ်ႈမီး ႁဝ်းဢမ်ႇမီး မိူၼ်ပိူၼ်ႈ ဢမ်ႇၸႂ်ႈၶႃႈႁႃႉ။ ၵွပ်ႈသင် တႃႇၼႁဝ်းဢေႇၶႃႈဢေႃႈ။ လူဝ်ႇႁဵတ်းသင် လူဝ်ႇႁူႉသိတ်ႉသႃႇတြႃးယဝ်ႉသေလူ။ တေႃႈလဵဝ် လႆႈၶၼ်ႇထႃႇၼႆႉ ပဵၼ်ဝိပႃႇၵ ဝူတ်ႉတုၵ်ႉၶ ဢမ်ႇႁူႉၶႃႈ။ လႆႈၶၼ်ႇထႃႇၼႆႉ လၢႆပႃး လၢႆပႃး။ သူႁဝ်းႁႃးယွၼ်းသင်မႃးၼႃႇ။ ႁႃႈပႃးႁဝ်းဢမ်ႇယွၼ်း၊ ႁႃႈပႃးၵေႃႈဢမ်ႇယွၼ်း၊ သွင်ပႃးၵေႃႈႁဝ်းဢမ်ႇယွၼ်း၊ ပႅတ်ႇပႃး ၸၼ်ႉမီးၵႆၵႆ။ သူႁဝ်းႁႃးယွၼ်းသင် ၽဝၵတ်းယဵၼ်။ ၸွင်ႇၸႂ်ႈၶႃႈ။ ယွၼ်းတႄႉယွၼ်း ၽဝၵတ်းယဵၼ် ႁႂ်ႈလႆႈပဵၼ်ၼၢင်းၽီႁၢင်ႈလီ။ ၼၢင်းၽီၵေႃႈ ပဵၼ်ၽဝဝႆႉ ဢမ်ႇၸႂ်ႈၶႃႈႁႃႉ။ ၽဝၼႆ ဢဝ်ၺၢၼ်ႇဝူၼ်ႉတူၺ်းလူး ၶၼ်ႇထႃႇလၢႆပႃး ၶျုၵ်ႈဢဝ် သွင်ပႃးၼႆႉ ပဵၼ်တူဝ်ၸႂ် ၸွင်ႇၸႂ်ႈၶႃႈ။ ၶၼ်ႇထႃႇႁႃႈပႃး တူဝ်ၸႂ်သွင်ပႃး ဢပူဝ်ႇသုင်မႃးထႅင်ႈၶႃႈဢေႃႈ။ ၵိူတ်ႇထဝ်ႈပဵၼ်တၢႆ ပႅတ်ႇပႃး ဢူဝ်း ၼမ်တၵႃႉၼမ်။ ႁဝ်းတႄႉ ႁဝ်းယွၼ်းၼိုင်ႈဢၼ်ဝႆႉ ၽဝၵတ်းယဵၼ် ၽဝၶျၢမ်းသႃႇ ၸွင်ႇၸႂ်ႈၶႃႈ။ လႆႈတႄႉတႄႉၼမ် လႆႈသင် ၶၼ်ႇထႃႇႁႃႈပႃး ၸွင်ႇၸႂ်ႈၶႃႈ။ ၶၼ်ႇထႃႇႁႃႈပႃး ဢီႈသင် ဢပူဝ်ႇသုင်ႁႃႈပႃးသင် ၵိူတ်ႇထဝ်ႈပဵၼ်တၢႆ ၶႂ်ႈလႆႈႁႃႉ။ ဢမ်ႇၶႂ်ႈလႆႈၵေႃႈ ႁဝ်းယွၼ်းမႃး။ တေႃႈလဵဝ် ႁဝ်းမႃးၼင်ႈတြႃးၼႆႉ မႃးႁဵတ်းသင် ဢၼ်ႁဝ်းယွၼ်းဝႆႉ တၢင်းပဵၼ်ၸႃႉႁႃႉ ႁဝ်းမႃးပႂ်ႉတူၺ်းတၢင်းပဵၼ်ႁဝ်းၶႃႈဢေႃႈ။ ၸွင်ႇပွင်ႇၸႂ်။ ယႃႇပေဝႃႈ ၵူၼ်းငိူဝ်ႈၵေႃႈမီး ၶရိတ်ႉယၢၼ်ႇၶဝ်ၼႆႉ ၶဝ်ဝႃႈ ဢလႃး ဢီႈသင် ပုတ်ႉထၽႃႇတႃႇၶဝ်ၼႆႉ ငိူဝ်ႈငိူဝ်ႈ သုတ်းတီႈၸဵပ်းဢဝ်ၵေႃႈ တေတိုဝ်ႉၵႂႃႇၼင်ႈ ၶဝ်ၶႅၼ်းၼႆဝႃႈၶႃႈဢေႃႈ။ ၸွင်ႇတိုဝ်ႉၼင်ႈၶႃႈႁိုဝ်။ ဢမ်ႇၸႂ်ႈဢေႃႈ။ ဢၼ်ႁဝ်းယွၼ်းမႃး ႁဝ်းႁႄႉယွၼ်းမႃးၼႆႉ ႁဝ်းမႃးပႂ်ႉတူၺ်းၶႃႈဢေႃႈ။ ဝိပႃႇၵဝူတ်ႈပႅတ်ႇပႃးဝႃႈ။ မၢင်ၵေႃႉဝႃႈ ၼင်ႈတြႃးလူး ႁႂ်ႈမီးဢေႃႈ တၢင်းပုၼ်ႉ ပုၼ်ႉမႃးၼမ်ႉၸၢင်ႇၼႆႉ ၶႃႈဝႃႈ ၸိူဝ်းၼႆႉ ၶျေႃႉဝႆႉ ၼင်ႈတြႃးႁဵတ်းၼႆဝႆႉၶႃႈၼႃႇ၊ ဢမ်ႇၵၢၼ်ႉဝႆႉႁႃႉၵၼ်ၼႆ။ ၶျေႃႉပႅတ်ႈ ႁဵတ်းၼႆ ၶျေႃႉဝႆႉ ဢမ်ႇသိုဝ်ႉႁႃႉ၊ ၶျေႃႉဢဵၼ်မၼ်းၶႃႈ ဢမ်ႇၸႂ်ႈၶႃႈႁႃႉ။ မၼ်းဢဝ်ၵႂႃႇႁဵတ်းၼႆ ၵၢၼ်ႉဝႆႉ ၵမ်ႉဝႆႉ တူဝ်ၼႆႉ ၵတ်းၵႂႃႇယဝ်ႉ မၼ်းၸဵပ်းႁႃႉ၊ ၸဵပ်းၵေႃႈ ၶႅင်ၵႂႃႇယဝ်ႉသေ လင်ႇၵႂႃႇတင်းတူဝ်ၶႃႈ၊ လင်ႇၵႂႃႇတင်းတူဝ်ယဝ်ႉ သမ်ႉႁႆႈႁီးႁီးႁီးမႃး။ ၶႃႈဝႃႈ ၶျေႃႉၸႂ်လႄႈ ၶျေႃႉၸႂ် လူမ်းၼႆႉ ထူၺ်ႈၶဝ်ႈလိုၵ်ႉလိုၵ်ႉ။ တွင်းဝႆႉၼႃႇ ယေႃးၵီႇၶဝ် မိူဝ်ႈၵႂႃႇ ဢုပမႃႇ ပဵၼ်ပျၢတ်ႈသၼႃႇ ပေႃႇမႃးပျၢတ်ႈသၼႃႇသင်ၵေႃႈလီယဝ်ႉ ထူၺ်ႈၶဝ်ႈလိုၵ်ႉလိုၵ်ႉ ထူၺ်ႈဢွၵ်ႇၵႃႈယဵၼ်ၸႂ် လၢင်ႉတူဝ်လၢင်ႉၸႂ် တြႃးဢမ်ႇပၼ်မိူဝ်းၶႃႈႁႃႉ၊ ပၼ်မိူဝ်းဢေႃႈ။ ဢုပမႃႇ ႁဝ်းၵႂႃႇလၵ်ႉၵၢတ်ႇဝႃႈ ပိူၼ်ႈမႃးလၢတ်ႈ ၶိူၼ်းၵူၼ်းႁိူၼ်းသူၵေႃႉၼႆႉၵေႃႉၼႆႉ ဢၶျေႇၼေႇမၼ်းလီၼႆ လူမ်းသူတေပဵၼ်ႁိုဝ် ၽရုၵ်ႉၼႆ လိူတ်ႈၼႆႉမၼ်းၶိုၼ်ႈၵႂႃႇႁႃႉ၊ တေၶိုၼ်ႈၵႂႃႇဢေႃႈ။ ဝႆႉၸႂ်ၼိမ်ၼိမ်။ သြႃႇၸဝ်ႈတၢင်ႇပႃးတႄႉဝႃႈ ၵႂႃႇပၼ်ၼႃႈၶဵင်ႇၽြႃးဢေႃႈ ၵႂႃႇတူၺ်းပဵၼ်လူႉၼႆ ဢမ်ႇၸႂ်ႈၶႃႈႁႃႉ။ ႁဝ်းၵႂႃႇလႂ်ၵၼ်ၼေႃႈ တေမီးၶဵင်ႇၽြႃးၵၼ်လႂ်ၶႃႈၼႃႇ။ ဢမ်ႇၸႂ်ႈၵေႃႈ တေၵႂႃႇႁိူၼ်းတႆးၵေႃႉႁႃႉ၊ ႁဝ်းၵႂႃႇ ႁဝ်းယွၼ်းယူႇပႃႈတႂ်ႈၶဵင်ႇၽြႃးသူၵမ်း ႁဝ်းတေတူၺ်းပဵၼ်လူႉၵမ်း ၸွင်ႇၵႂႃႇလႆႈႁိုဝ်။ ပိူၼ်ႈဝႃႈမႃးယူႇၵႆႉၵႆႉယႂ်ႇယႂ်ႇ မႃးၼင်ႈၵမ်းၼႆၵေႃႈ ႁဝ်းဢမ်ႇၵႂႃႇလႆႈဢႃႈ ဢမ်ႇၸႂ်ႈၶႃႈႁႃႉ။ တူဝ်မီးၵႃႈလႂ် တြႃးမီးၵႃႈၼႆႉ ၸွင်ႇၸႂ်ႈၶႃႈ။ ဢေႃႈ ထိင်းၸႂ်လႄႈ ထိင်းၸႂ်လႄႈ ၵတ်းၵတ်းယဵၼ်ယဵၼ် ၽေသျိၼ်းၵႂႃႇၵေႃႈ ပျၢတ်ႈသၼႃႇၼႆႉ ယဝ်ႉၵႂႃႇၶႃႈႁႃႉ။ လိူၼ်လိူၼ်မႆႈမႆႈၼႆႉ ၵေႃႈမႃးဢွၵ်ႇၶဝ်တႅၵ်ႇလႄႈ တႆၽၵ်းလႄႈ ယဝ်ႉၵၼ်ၼေႃႈ ၸႂ်ႈၶႃႈႁႃႉ။ ၸွင်ႇယၢမ်ႈယိၼ်း မၼ်းယိၼ်းယဝ်ႉသေ ႁူဝ်ၸႂ်မၼ်းၵိုတ်းဢေႃႈ မၼ်းတၢႆၵႂႃႇၼႆ ၸွင်ႇဝႃႈတေလႆႈဢဝ်ဢီႈသင်လၢင်ႉ တြႃးလၢင်ႉ ၸႂ်ႈၶႃႈႁႃႉ။ သုပ်းၶဝ်ႈ ၽႅဝ်လိူဝ်ၸိၵ်းႁူဝ်ၵႂႃႇ ထႅင်ႈလီၶႃႈဢေႃႈ။ ၶိုၼ်းသူဢွၵ်ႇလွႆးလွႆး ၸႂ်ႈၶႃႈႁႃႉ။ ထူၺ်ႈဢွၵ်ႇႁႂ်ႈဢီႈသင်ၶႃႈၼႃႇ ထူၺ်ႈဢွၵ်ႇလွႆးလွႆး ၸႂ်ႁဝ်းၼႆႉ မၼ်းယဵၼ်ၵႂႃႇၶႃႈႁႃႉ။ ႁဝ်းလႆႈယိၼ်း ႁူႁဝ်းလႆႈယိၼ်း ထူပ်းသဵင် လိူၼ်မႆႈ တူၵ်းၼႆ ႁူဝ်ၸႂ်ၼႆႉႁေ ပုၵ်ႉပုၵ်ႉပုၵ်ႉၼႆ တူၵ်းမႃးႁႃႉ သၼ်ႇမႃး သၼ်ႇမႃးၶႃႈဢေႃႈ။ တေလႆႈဢဝ်ႁႅင်း တေဢဝ်ဢီႈသင်လၢင်ႉ တြႃးလၢင်ႉ ထူၺ်ႈၶဝ်ႈ လိုၵ်ႉလိုၵ်ႉ ႁႂ်ႈမၼ်းၽႅဝ်ၵႂႃႇလိူဝ်ၸိၵ်းႁူဝ်ၶႃႈလႄႈ သမ်ႉၶိုၼ်းႁႅင်း ထူၺ်ႈဢွၵ်ႇၼႆႉ ၶိုၼ်းထူၺ်ႈဢွၵ်ႇလွႆးလွႆး ၵဝ်ႈၵမ်း 10 ၵမ်းၼႆ တူဝ်ၵေႃႈၼိမ် ၸႂ်ၵေႃႈၼိမ် မိူဝ်းၵႂႃႇ လူဝ်ႇႁဵတ်းႁိုဝ် ၶတ်းၶိုင်ၵေႃႈ ၶတ်းၶိုင်ၶဝ်ႈၼႃႇ ၸႂ်ႈၶႃႈႁႃႉ။ ၵမ်းမႃးၽရုၵ်ႉၼႆ မၼ်းတၢႆမူတ်းမူတ်းတင်းၶႅၼ်း ဝႃႈႁူဝ်ၸႂ်ၵိုတ်းၵႂႃႇ မၼ်းတၢႆၵႂႃႇၶႅၼ်းဢေႃႈ။ ၵမ်းမႃးႁူဝ်ၸႂ်သမ်ႉၵိုတ်းၼိုင်ႈၶိုင်ႈၼႆ တေႁဵတ်းၶႃႈၼႃႇ။ ၵႂႃႇၼေႃႈ ၽႂ်ၼႆႉ ၸႂ်ႈၶႃႈႁႃႉ။ မၼ်းပဵၼ်ႁႃ လိူၵ်ႈၶိုၼ်ႈၼႆႉၼႃႇ။ ၸင်ႇဝႃႈ လူဝ်ႇမီးႁႃ လူဝ်ႇမီးသတိ ဝႆႉသတိ ဝႆႉသတိ ၶိုၼ်းပၼ်တူဝ်ၸဝ်ႈၵဝ်ႇသတိၶႃႈဢေႃႈ။ ၸွင်ႇပွင်ႇၶႃႈ။ ၸင်ႇဝႃႈ ဢတိၵ်ႈၼႆႉ သူႁဝ်းႁဵတ်းဢၵျွင်းတြႃးၼႆႉ ဢိတ်းဢိတ်းႁႃႉ ၼမ်ၼမ်ႁႃႉ ၼမ်ၼမ်။ ၸင်ႇဝႃႈ ၸုမ်းၼိုင်ႈၼႆႉ ဢၼ်လႂ်ၶႃႈလူး ၸႂ်ႈၶႃႈႁႃႉ။ ႁဝ်းပႆႁဵတ်းမႃး တႄႇတင်ႈမႃး ဢၵျွင်းတြႃးၸုမ်းၼိုင်ႈၼႆႉ ဢၼ်လႂ်ၵေႃႈ ၽွင်းယၢမ်းတေႃႈလဵဝ် လႆႈထႅင်ႈၸုမ်းၼိုင်ႈႁႃႉ လႆႈထႅင်ႈၸုမ်းၼိုင်ႈၼႆႉ ပဵၼ်ဢၵျူဝ်းတြႃး ၸႂ်ႈၶႃႈႁႃႉ။ ဢၵျူဝ်းတြႃးၼႆႉ သိတ်ႉသႃႇႁင် တုၵ်ႉၶသိတ်ႉသႃႇ။ ဢၵျွင်းတြႃးၼႆႉ သိတ်ႉသႃႇႁင် သမုတယသိတ်ႉသႃႇ။ ဢၵျွင်းပဵၼ်သမုတယ ဢၵျူဝ်းၼႆႉပဵၼ်တုၵ်ႉၶသိတ်ႉသႃႇ ၸွင်ႇၸႂ်ႈၶႃႈ။ ၵွပ်ႈသမုတယသိတ်ႉသႃႇၼေႃႈ ၵွပ်ႈသမုတယသိတ်ႉသႃႇၼႆဝႃႈ ၵွပ်ႈသမုတယသိတ်ႉသႃႇၼႆႉ သူႁဝ်းႁႃးတုၵ်ႉၶ။ တုၵ်ႉၶ။ ၵွပ်ႈသမုတယသိတ်ႉသႃႇၼႆႉ သူႁဝ်းႁႃးလႆႈႁႃး ၵိူတ်ႇထဝ်ႈပဵၼ်တၢႆ ၸွင်ႇလႆႈၶႃႈ။ ပဵၼ်ၵေႃႈတုၵ်ႉၶ လုၵေႃႈတုၵ်ႉၶ။ ပဵၼ်လႄႈလု ၸုတုမ်လု ပဵၼ်လုတုၵ်ႉၶ။ မၼ်းမႅၼ်ႈႁိုဝ် မၼ်းမႅၼ်ႈၼႆႉ ပဵၼ်သိတ်ႉသႃႇ ပဵၼ်လုတုၵ်ႉၶသိတ်ႉသႃႇ ၸွင်ႇၸႂ်ႈၶႃႈ။ ဢုပမႃႇ ယေႃးၵီႇၶဝ်တူၺ်း ဢီႈသင် လူမ်းၶဝ်ႈလႄႈလူမ်းဢွၵ်ႇၵွႆး ဢမ်ႇၸႂ်ႈၶႃႈႁႃႉ။ လူမ်းၶဝ်ႈၼႆႉ တႄႇၸႃႉပေႃႇမႃး ယေႃးၵီႇၶဝ်ႁၼ် ဢမ်ႇႁၼ်။ ၸွင်ႇႁၼ် ၸွင်ႇႁၼ်ၶႃႈ။ လူမ်းတႄႇၸႃႉပေႃႇမႃး တူၺ်းတီႈၸႂ် ၸွင်ႇႁၼ်ၶႃႈ။ တၢင်းလင်ပုၼ်ႉ တွပ်ႇၼႃႈ တွပ်ႇၼႃႈ မၼ်းပဵၼ်ႁႃႉၼႆ ႁၼ်တႄႉတႄႉဢေႃႈၼႆ သူၸဝ်ႈႁၼ်ပဵၼ်လုၵႂႃႇၼႆ ၼိုင်ႈၵေႃႉၶႃႈ လႆႈၵုသူဝ်ႇၼိုင်ႈၵေႃႉၶႃႈဢေႃႈ။ ဢမ်ႇၸႂ်ႈၶႃႈႁႃႉ။ ၸွင်ႇဝႃႈ ပဵၼ် ၸဝ်ႈၶျိင်းၶဝ်ႁၼ်ဢဝ်ႁႃႉ။ လူမ်းတႄႇၸႃႉပေႃႇမႃး ၸွင်ႇႁၼ် ၸွင်ႇႁၼ်ၶႃႈ။ ႁၼ်ၼႆ ပဵၼ်ဢီႈသင် တုၵ်ႉၶ။ ၸွင်ႇၸႂ်ႈၶႃႈ။ ပဵၼ်ဢီႈသင် တုၵ်ႉၶ။ ပဵၼ်ဢီႈသင် ပဵၼ်ၶႃႈၼႃႇ။ လူမ်းပဵၼ်တူဝ် ဢၼ်ႁူႉၼႆႉပဵၼ်ၸႂ်။ တူဝ်ၸႂ်တႄႇၸႃႉပဵၼ်မႃး ဢမ်ႇၸႂ်ႈၶႃႈႁႃႉ။ လူမ်းတႄႇၸႃႉပေႃႇမႃးၵေႃႈ ဢမ်ႇၸႂ်ႈတူဝ်ၸႂ်တႄႇၸႃႉပေႃႇမႃးၶႃႈႁႃႉ။ တူဝ်ၸႂ်ပဵၼ်တုၵ်ႉၶ မၢႆပႆလု ပဵၼ်တုၵ်ႉၶ။ ပဵၼ်ယဝ်ႉသေ ဢုပထိပဵၼ်ၼေႃႈ။ ဢုပတႄႇၸႃႉပဵၼ် ထိၼႆႉ မၼ်းတိုၵ်ႉၵိုတ်းဝႆႉ။ ထိၼႆႉ ၸွင်ႇႁၼ် ပဵၼ် ပေႃႇယဝ်ႉသေ ပေႃႇယဝ်ႉၼႆႉ ဢမ်ႇၸႂ်ႈပဵၼ်ၶႃႈႁႃႉ။ ပဵၼ်ၼႆ မၼ်းတူင်ႉၵႂႃႇႁႃႉ လူမ်းၼႆႉ ၸွင်ႇတူင်ႉၵႂႃႇ ၸွင်ႇႁၼ် ၼႆႉပဵၼ်ဢီႈသင် တႄႇၸႃႉပဵၼ်ၼႆႉ ပဵၼ်သႃႇတိၶႃႈဢေႃႈ။ ၼေႃႈ ၶၼ်ႇထႃႇႁႃႈပႃး တႄႇၸႃႉႁၼ်မၼ်းပဵၼ် ပေႃႇမႃး ဢမ်ႇၸႂ်ႈႁႃႉ။ တူဝ်ၸႂ် တႄႇၸႃႉပေႃႇမႃးၼႆႉ လူမ်းတႄႇၸႃႉပေႃႇမႃး လူမ်းပဵၼ်တူဝ် ၸွင်ႇၸႂ်ႈၶႃႈ။ ႁူႉၼႆႉသမ်ႉပဵၼ်ၸႂ် ၸွင်ႇၸႂ်ႈၶႃႈ။ တႄႇၸႃႉပေႃႇမႃး ၸွင်ႇႁၼ် တူဝ်ၸႂ်ပဵၼ် ၸွင်ႇၸႂ်ႈၶႃႈ။ ပဵၼ်ၼႆႉ ဢီႈသင် ၽြႃးပဵၼ်ၸဝ်ႈႁႄႉႁေႃးဝႆႉ တူဝ်ၸႂ်ပဵၼ်ၵေႃႈ တုၵ်ႉၶ ၸွင်ႇၸႂ်ႈၶႃႈ။ ယေႃးၵီႇႁဵတ်းၼႆ ဢေႃႈ တႄႇၸႃႉႁၼ်မၼ်းပေႃႇမႃးယဝ်ႉၼႆ လူမ်းၼႆႉ မၼ်းႁဵတ်းႁိုဝ် မၼ်းတူင်ႉၵႂႃႇၶႃႈႁႃႉ။ တူင်ႉၵႂႃႇ။ ၶိင်ႇတူင်ႉၼႆႉ ပဵၼ်ဢီႈသင် သရႃႇ ၼေႃႈ ပျႃႇတိသရႃႇ ၸွင်ႇၸႂ်ႈၶႃႈ။ ပဵၼ်လႄႈထဝ်ႈၶႃႈဢေႃႈ။ မၼ်းၵိုတ်းဝႆႉၼႆႉ ဢၼ်လွင်ႈဝူင်ႈၵၢင် မၼ်းတူင်ႉၵႂႃႇၼႆႉ ပဵၼ်လႄႈထဝ်ႈ။ ၵမ်းလိုၼ်းသုတ်း ၵိုတ်းၵႂႃႇႁႃႉ။ တူဝ်ၸႂ်ၼႆႉ ၵိုတ်းၵႂႃႇႁႃႉ။ ၵိုတ်းၵႂႃႇၼႆႉ ပဵၼ်ၵေႃႈ တုၵ်ႉၶ။ လွင်ႈဝူင်ႈၵၢင်ၼႆႉ တူင်ႉၵႂႃႇ ၸွင်ႇၸႂ်ႈၶႃႈ။ တူင်ႉၵႂႃႇၼႆႉ သမ်ႉပဵၼ်ဢီႈသင် ပဵၼ်ထဝ်ႈ ၸွင်ႇၸႂ်ႈၶႃႈ။ လွင်ႈဝူင်ႈၵၢင်ၼႆႉ မီးတၢင်းပဵၼ်ႁႃႉ။ မီးၵေႃႈ သူဢမ်ႇႁၼ်ႁႃႉ မႆႈၼႆႉ ဢမ်ႇၸႂ်ႈတၢင်းပဵၼ်သူႁႃႉ။ မၼ်းပဵၼ်ႁၢင်ႈၼႆ ၶၼ်ႇထပၼိတ်ႉၸသမုပ်ႉပၢတ်ႈ ၶွၵ်ႈၼႄပၼ် လွင်ႈမၢၵ်ႇႁူဝ်ၸႂ်သူ ယေႃးၵီႇဢၼ်ၼႃႇ မၼ်းပဵၼ်ႁၢင်ႈ ဝဵၼ်းၼႆဝႃႈတႄႉ ပၼိတ်ႉၸသမုပ်ႉပၢတ်ႈ ယၢပ်ႇႁၢင်ႈ ၶိုၼ်းႁႃလွင်ႈတူဝ်ႁဝ်းၼႆႉ မၼ်းယၢပ်ႇဢေႃႈ။ ၸင်ႇဝႃႈ ၶဝ် ၶဝ်သွၵ်ႈႁႃၼႆႉ ၶွၵ်ႈပၼ်ယေႃးၵီႇၶဝ်ဢေႃႈၶႃႈ။ တူဝ်ၸႂ် တႄႇၸႃႉပဵၼ်ၵေႃႈ တုၵ်ႉၶ ၸွင်ႇၸႂ်ႈၶႃႈ။ လူမ်းတႄႇၸႃႉပဵၼ်ၼႆႉ ပဵၼ်တူဝ်ၸႂ် တႄႇၸႃႉပေႃႇမႃးၶႃႈဢေႃႈ။ လူမ်းသၽေႃးၼႆႉ မၼ်းတူင်ႉၵႂႃႇ ဢမ်ႇၸႂ်ႈႁႃႉ။ မၼ်းတူင်ႉၼႆ ပဵၼ်လႄႈထဝ်ႈ ဢမ်ႇၸႂ်ႈၶႃႈႁႃႉ။ သရႃႇ ႁိမ်းသရႃႇၼႆႉ မီးသင် မီးပျႃႇတိ။ ပျႃႇတိၼႆႉ ဢမ်ႇၸႂ်ႈတၢင်းပဵၼ်ႁႃႉ။ တၢင်းပဵၼ်ၼႆ လိူတ်ႇႁႃႉ။ မၢင်ပွၵ်ႈမႃးၵေႃႈ တေႁၼ်လိူတ်ႇ၊ မၢင်ပွၵ်ႈမႃးၵေႃႈ တေႁၼ်ၸဵပ်း၊ မၢင်ပွၵ်ႈမႃးၵေႃႈ တေႁၼ်ၸဵပ်းႁႅင်းႁႅင်း၊ မၢင်ၵေႃႉ မၢင်ပွၵ်ႈမႃးၵေႃႈ တေႁၼ်ၵူတ်ႉ ဢမ်ႇၸႂ်ႈတၢင်းပဵၼ်ႁႃႉ။ ပဵၼ်ၵေႃႈတုၵ်ႉၶ ဢီႈသင် တူဝ်ၸႂ် ပေႃႇမႃးၵေႃႈတုၵ်ႉၶ လႆႈတူဝ်ၸႂ် တၢင်းပဵၼ်မီးႁႃႉ။ သူတူၺ်းၵႂႃႇၼႆႉ ဢမ်ႇႁၼ်ႁႃႉၸဵပ်း။ ႁဵတ်းၼႆ တူၺ်းၵႂႃႇ ၸွင်ႇႁၼ် ႁၼ်ဢေႃႈ။ မၼ်းတူင်ႉၵႂႃႇၼႆႉ ႁၼ်ၼႆႉၼေႃႈ ၸဵပ်းမၼ်း ၸဵပ်းယဝ်ႉသေ မၼ်းထဝ်ႈႁႃႉ။ လႄႈ ဝူင်ႈၵၢင်ၼႆႉ မၼ်းထဝ်ႈႁႃႉ။ ဢဝ် လူဝ်ႇပႃးၺၢၼ်ႇၼႆ မီးၺၢၼ်ႇၵေႃႈတေႁၼ် မီးၺၢၼ်ႇၵေႃႈ ဢီႈသင်ၵေႃႈ ဢမ်ႇႁူႉတေဝႃႈ မီးၺၢၼ်ႇၵေႃႈ ဢေႃႈ တၢင်းပဵၼ်မၼ်း မီးၼႂ်းတူဝ်ဝႆႉ ဢမ်ႇၸႂ်ႈၶႃႈႁႃႉ။ ပဵၼ်ယဝ်ႉၵေႃႈ ဢမ်ႇထဝ်ႈႁႃႉ၊ ထဝ်ႈယဝ်ႉၵေႃႈ ဢမ်ႇၵိုတ်းၵႂႃႇႁႃႉ။ လူႉၵေႃႈတုၵ်ႉၶ ၵိုတ်းၵႂႃႇ ၸွင်ႇမီးဢဝ်ႁိုဝ်။ ႁၼ်တၢႆယဝ်ႉၼႃႇ မရၼ။ တေၸႃႉပဵၼ် ၸႃႇတိ။ ဢၼ်ၼႆႉ တူင်ႉၵႂႃႇႁႃႉ၊ တူင်ႉၵႂႃႇၼႆႉ ပဵၼ်ဢီႈသင်၊ သရႃႇ ဢီႈသင်၊ ပျႃႇတိ ပျႃႇတိ သရႃႇ ၸွင်ႇၸႂ်ႈၶႃႈ။ ၵမ်းလိုၼ်းသုတ်း ၵိုတ်းၵႂႃႇႁႃႉ၊ ၵိုတ်းၵႂႃႇၼႆႉ တၢႆ မရၼ။ ၵိူတ်ႇထဝ်ႈပဵၼ်တၢႆ မီးၼႂ်းတူဝ်သူႁဝ်းႁႃႉ။ ၵိူတ်ႇထဝ်ႈပဵၼ်တၢႆ ၶၼ်ႇထႃႇလၢႆပႃး၊ ၶၼ်ႇထႃႇႁႃႈပႃး ၵိူတ်ႇထဝ်ႈပဵၼ်တၢႆ။ ဢူဝ်း ႁၼ်ၵမ်းလဵဝ် ၶျုၵ်ႈဢဝ်မီးတူဝ်လႄႈၸႂ်သွင်ပႃး လီဢိမ်ႇၼႃႇ။ ၶႂ်ႈလႆႈထႅင်ႈႁႃႉ၊ ၶႂ်ႈလႆႈ။ ၵမ်းလိုၼ်းသုတ်း ၸွင်ႇဝႃႈ တေႃႈလဵဝ် တူၺ်း စိတ်တႃႇၼုပတ်ႉသၼႃႇ သတိပထၢၼ်ႇ။ တေႃႈလဵဝ် ယေႃးၵီႇၶဝ်တူၺ်းဢဝ် သတိပထၢၼ်ႇဝႃႈ တူၺ်းႁၢင်ႈ တူၺ်းၸႂ်ၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸႂ်သွင်သဵင်ႈ မၼ်းပဵၼ်လုဝႆႉ ၸႂ်ႈၶႃႈႁႃႉ။ ၼိုင်ႈသဵင်ႈပဵၼ်လုယဝ်ႉသေ ၼိုင်ႈသဵင်ႈၸွင်ႇၶိုၼ်းပေႃႇမႃး ၸွင်ႇၸႂ်ႈၶႃႈ။ ၸႂ် မၼ်းတူၺ်းႁၢင်ႈ မၼ်းတူၺ်းရုပ်ႈ ၸွင်ႇၸႂ်ႈၶႃႈ။ မၼ်းတူၺ်းတူဝ် ၸႂ်ႈၶႃႈႁႃႉ။ တူဝ်ၼႆႉ ၸႂ်ႈလူမ်းႁႃႉ။ လူမ်းလႄႈ လူမ်းပဵၼ်တူဝ် ဢၼ်ႁူႉၼႆႉသမ်ႉပဵၼ်ၸႂ် တူဝ်ၸႂ် တေၸႃႉပေႃႇမႃး တေၸႃႉပဵၼ်ႁၼ်ၼေႃႈႁႃႉ။ ၸွင်ႇႁၼ် ႁၼ်ၵေႃႈ ဢမ်ႇၸႂ်ႈၸႃႇတိႁႃႉ။ တေၸႃႉပေႃႇမႃးၼႆႉ ပဵၼ်ၸႃႇတိ။ လူမ်းမၼ်းပဵၼ်ႁိုဝ် မၼ်းတူင်ႉၵႂႃႇ ဢမ်ႇၸႂ်ႈႁႃႉ။ တူင်ႉၵႂႃႇ ပျႃႇတိသရႃႇ။ ပျႃႇတိၼႆႉ တၢင်းပဵၼ် လူမ်းၼႆႉ မၢင်ပွၵ်ႈဝႃႈ ဢမ်ႇႁၼ်မႆႈႁႃႉ၊ ဢမ်ႇႁၼ်ၵူၼ်ႈႁႃႉ။ ၵူၼ်ႈဝႃႈ မႆႈဝႃႈ ၸဵပ်း ၶိုၼ်ႈ မူၺ်ႈ ၸဵၼ်း ၼဵၵ်းၼႃႇ ၸိူဝ်းၼႆႉ မႃးၸွမ်းလူမ်းဝႆႉၶႃႈ။ ၸွင်ႇဝႃႈ ၼေႃႈ ၼႂ်းလိၵ်ႈၼႆႉ ပႃးၶႃႈဢေႃႈ။ လႆႈတူၺ်း စိတ်တႃႇၼုပတ်ႉသၼႃႇ သတိပထၢၼ်ႇ ၸႂ်ၸဝ်ႈႁိူၼ်းသွင်ၵေႃႉ ဝႆႉၶၢမ်ႇငဝ်ႈသေလႄႈ တေပၼ်ႁၢႆယူႇႁႃႉ။ ပၼ်ႁၢႆ မၼ်းႁဵတ်းႁၢႆ ႁၢႆၵေႃႈတၢႆဢႃႈ ၸွင်ႇၸႂ်ႈၶႃႈ။ ၸဵပ်း ၶိုၼ်ႈ မူၺ်ႈ ၸဵၼ်း ၼဵၵ်းၼႃႇ ၸိူဝ်းၼႆႉ မႃးၸွမ်းႁၢင်ႈ မႃးၸွမ်းလူမ်း ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈၶႃႈ။ မႃးၸွမ်းႁၢင်ႈ မႃးၸွမ်းလူမ်း။ ၶိုၼ်းတူၺ်းၵႂႃႇ ၶိင်ႇၼႆႉ ႁဝ်းႁၼ်ၸဵပ်းၵေႃႈ ႁဝ်းလူဝ်ႇတူၺ်းၸဵပ်း၊ ၸဵပ်းၵေႃႈ မႃးၸွမ်းႁၢင်ႈ မႃးၸွမ်းလူမ်းဝႆႉၵေႃႈ လူမ်းသွင်ဢၼ်ၼႆႉၵေႃႈ လႅၵ်ႈလၢႆႈဝႆႉႁႃႉ၊ လႅၵ်ႈလၢႆႈဝႆႉဢေႃႈ။ ၸင်ႇဝႃႈ ၸဵပ်းမၼ်းမႃးၸပ်းၶႃႈႁၢင်ႈ မႃးၸပ်းသႂ်ႇတီႈလူမ်း၊ ၸင်ႇဝႃႈ လူမ်းၼႆႉ ႁဝ်းဢမ်ႇႁၼ်ယဝ်ႉသေ ႁဝ်းၵႂႃႇႁၼ်ၸဵပ်းၶႃႈဢေႃႈ။ ၸဵပ်းဢေႃႈၵေႃႈ ၶိုၼ်းဢဝ်ၼႆႉတူၺ်းပဵၼ်လူႉၵေႃႈ ၵိုတ်းၵႂႃႇႁႃႉ၊ ၵိုတ်းၵႂႃႇၼႆ မရၼ တၢႆယဝ်ႉၼႃႇ။ ၸွင်ႇၸႂ်ႈၶႃႈ။ ၸင်ႇဝႃႈ ၶၼ်ႇထႃႇပၼိတ်ႉၸသမုပ်ႉပၢတ်ႈ ဢၼ်ၼႆႉပဵၼ် တေႇတၼႃႇပၼိတ်ႉၸသမုပ်ႉပၢတ်ႈ။ ၶၼ်ႇထႃႇပၼိတ်ႉၸသမုပ်ႉပၢတ်ႈ မီးၼႂ်းၼႆႉၵူၺ်းၶႃႈ။ ၸွင်ႇၸႂ်ႈၶႃႈ။ ၸွင်ႇပွင်ႇ။ ဢၼ်ၼႆႉ ဢယေးယႂ်ႇၼႃႇ ပွင်ႇၼႆတႄႉ ႁဝ်း ၶၼ်ႇထႃႇပၼိတ်ႉၸၵေႃႈ ႁဝ်းဢမ်ႇႁူႉၵေႃႈ ၸဵပ်းႁႅင်းႁႅင်း ၼင်ႈတူၺ်းလူး 2 မူင်း 3 မူင်းမႃး မၼ်းၸဵပ်းဢလႃး လုၵ်ႉၵေႃႈၸဵပ်းဢႃႈ ၵမ်ႇၶမ်ၼႆႉၵေႃႈ လူဝ်ႇလုၵ်ႉဢႃႈ။ ၵဝ်ၼႆႉ ဢမ်ႇၸႂ်ႈတိတ်ႉထိၶႃႈႁႃႉ၊ တိတ်ႉထိၼႆႉ မၼ်းတေမႃးၸပ်းသႂ်ႇၶႃႈဢေႃႈ။ ၸွင်ႇပွင်ႇၶႃႈ။ ၸွင်ႇဝႃႈ ႁဝ်းၽိုၵ်းတိၵ်းတိၵ်း တူၺ်းၵႃႈၼႆႉ တီႈတူၺ်းမိူဝ်ႈလႂ် ႁၼ်မိူဝ်ႈၼႆႉ တူၺ်းမႃး ၶႂ်ႈၸဵပ်းၵႃႈႁိုဝ်ၸဵပ်း တူဝ်ၸဵပ်း ၸႂ်ၼႆႉၸဵပ်းဢႃႈ ၸႂ်ၼႆႉၸဵပ်းတႄႉ မၼ်းႁၼ်ယူႇ မၼ်းသမ်ႉၶိုၼ်းၵႂႃႇႁၼ်သင် ႁၼ်ၸဵပ်းပဵၼ်လူႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ႁၼ်ၸဵပ်းပဵၼ်လူႉ ႁၼ်ၵူၼ်းပဵၼ်လူႉၼႆၶႃႈၼႃႇ။ ဢၼ်ၸဵပ်းၼႆႉသမ်ႉပဵၼ်တူဝ် ဢၼ်ၵႂႃႇႁၼ်ၼႆႉသမ်ႉပဵၼ်ၸႂ် ႁၼ်ယဝ်ႉၵေႃႈ မၼ်းၵေႃႈလူႉၸွမ်း ဢေႃႈ မီးယဝ်ႉၼႆသမ်ႉ ဢၼ်ၵူၼ်းၼႆႉသမ်ႉပဵၼ်ၺၢၼ်ႇ ၺၢၼ်ႇၼႆႉပဵၼ် မၵ်ႉၵတၸ်ႉၸႃႇ ၸွင်ႇပွင်ႇၶႃႈ။ တူဝ်ၸဵပ်းၼႆႉပဵၼ်တူဝ် ဢမ်ႇၸႂ်ႈၶႃႈႁႃႉ တူၺ်းၵႃႈၼႆႉလႄႈ ဝိၺိၺ်ႇ ၸႂ်ႁူႉလူင် ၸွင်ႇၸႂ်ႈၶႃႈ။ ၼၢမ်ႇယုပ်ႈ ၼၢမ်ႇယုပ်ႈမၼ်းပဵၼ်ဢၼ်လႂ်ဝႃႈ ပဵၼ်ဢီႈသင်ၶႃႈဢၼ်ၼႆႉ ဝေႇတၼႃႇ ၼေႃႈ။ ဢေႃႈ ဝေႇတၼႃႇ ဢၼ်ၼႆႉလီဢိူဝ်ႈ ဢၼ်ၼႆႉၸႃႉဢိူဝ်ႈၼႆ ၸႂ်ၼႆႉ ဢမ်ႇၶၢမ်ႇၸႃႉၶႃႈႁႃႉ။ ဝေႇတၼႃႇၼႆႉ မၼ်းပေႃႇလိူဝ်တူဝ် ဢမ်ႇၸႂ်ႈၶႃႈႁႃႉ။ ၸွင်ႇၸႂ်ႈၶႃႈ။ သၺ်ႇၺႃႇ ဢေႃႈ ဢၼ်ၼႆႉ မၼ်းပေႃႇယဝ်ႉသေၵေႃႈ ဢေႃႈ ဢၼ်ၼႆႉမၼ်း ဢၼ်လီဢၼ်ၸႃႉ မၼ်းပေႃႇမႃး ဢုပမႃႇ ႁၢင်ႈၼႆႉ ႁဝ်းႁၼ် ဢေႃႈ ဢၼ်ၼႆႉ ႁၢင်ႈလီဢိူဝ်ႈ ႁၢင်ႈၸႃႉဢိူဝ်ႈၼႆ ၸႂ်ၼႆႉ မၼ်းၶၢမ်ႇၸႃႉၶႃႈႁႃႉ။ ၶၢမ်ႇၸႃႉယဝ်ႉသေ ၶၢမ်ႇၸႃႉၵႃႈလႂ် ၶၢမ်ႇၸႃႉလိူဝ်ယုၵ်ႉၶႃႈၼႃႇ။ ၸွင်ႇၸႂ်ႈၶႃႈ။ ဢၼ်ဝေႇတၼႃႇၸိူဝ်းၼႆႉ မၼ်းပေႃးၵႃႈလႂ် ပေႃးလိူဝ်ယုၵ်ႉၶႃႈၼႃႇ။ ၸွင်ႇၸႂ်ႈၶႃႈ။ ႁၢမ်ႈဢီႈသင်ၶႃႈၼႃႇ။ ဢၼ်မၢတ်ႈတွင်းၼႃႇ မၢတ်ႈတွင်းၼႆႉသမ်ႉပဵၼ် သေႇတသိတ်ႉၵူၺ်းၵေႃႈ ပဵၼ်ၸႂ်ၵူၺ်းၵေႃႈ ဢမ်ႇၸႂ်ႈၶႃႈႁႃႉ။ မၢတ်ႈတွင်းၵႃႈလႂ် မၢတ်ႈတွင်းလိူဝ်ယုၵ်ႉၵူၺ်းၵေႃႈၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ ဢေႃႈ သင်ႇၶႃႇရ တႃႇတေၵႂႃႇထူပ်းႁၢင်ႈၼႆႉ ၽႂ်ပူၵ်းပွင်ပၼ် သင်ႇၶႃႇရ သင်ႇၶႃႇရၼႆႉ ပဵၼ်သေႇတသိတ်ႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ မၼ်းႁၢမ်ႈဢီႈသင် ပူၵ်းပွင်ၵႃႈလႂ် ပူၵ်းပွင်လိူဝ်ယုၵ်ႉၵူၺ်းၵေႃႈၶႃႈၼႃႇ။ ၸင်ႇဝႃႈ ၼၢမ်ႇလႄႈယုၵ်ႉဝႃႈ ပေႃႇမႃး ပေႃႇမႃးၵႃႈလႂ် ပေႃႇမႃးလိူဝ် သလႃႇယတၼ။ ၸွင်ႇၸႂ်ႈၶႃႈ။ သလႃႇယတၼၼႆႉ ပဵၼ် တႃ ႁူ ၶူႈၼင် လိၼ်ႉ တူဝ် ၸႂ် ၸႂ်ႈၶႃႈႁႃႉ။ ဢေႃႈ သလႃႇယတၼ တႃ လူဝ်ႇထူပ်းၽသ။ ၽသၼႆႉပဵၼ် ယႃႇပေသူးၼွၼ်းၼႃႇ၊ သူးၼွၼ်းၼႆႉ ၶႃႈၶႂ်ႈလဵင်ႉၶွၼ်ႉတႄႉ ၼမ်ႉၸၢင်ၵေႃႈ ၶႃႈလဵင်ႉမႃးဢႃႈ၊ ယူႇပႃႈၼႃႈ သူးၼွၼ်းတႄႉတႄႉ။ ၽၢပ်ႈၼႆႉ ဢၵျွင်းဝႃႈ ၶွၼ်ႉယဝ်ႉ ဢလႃးၶၢမ်ႇႁူမ်ႈၵႂႃႇတိူမ်းတႄႉ ၸႂ်ၶႃႈဢမ်ႇလီဢႃႈ။ ၶႃႈၼႆႉ ၶေႃးဝႆႉႁႅင်းဢေႃႈ သၢင်ႈလၢင်းၼႆႉ ၵွပ်ႈသင် ၶွပ်ႈလၵ်းမႃး ၵူႈၸဝ်ႈပၼ်ၼႆႉ ၶႃႈႁဝ်းယေႃးၵီႇၶဝ်လႆႈၶႃႈၼႃႇ။ ႁဝ်းႁူႉဢဝ်ၼႆ ႁဝ်းပွင်ႇပၼိၸ်ႉၸသမုပ်ႉပၢတ်ႈ ႁဝ်းဢထုၵ်ႉတြႃးၵေႃႈ ႁဝ်းလႆႈဢႃႈ။ ဢထုၵ်ႉတြႃးလႆႈ ၸမ်တီႈတၢႆမႃးၵေႃႈ ႁဝ်းမေႃတူၺ်းၵေႃႈ ႁဝ်းမေႃတူၺ်းတြႃး တၢႆၵႂႃႇၵေႃႈ ငရၢႆးတိရိတ်ႉသၢၼ်ႇ ပျိတ်ႉတႃႇ ဢသူႇရၵႄႇ ဢမ်ႇၸႂ်ႈတီႈႁဝ်းၵႂႃႇၶႃႈ။ တႃႇတေပူၼ်ႉလွတ်ႈ ဢပႄႇသီႇပႃးၼႆႉၶႃႈဢေႃႈ။ တေႃႈလဵဝ် သၢင်ႈလၢင်းၼႄၼႆႉ မၼ်းၸႂ်ႈမႃးလဵၼ်ႈၸိုင် ငိုၼ်းယေႃးၵီႇၶဝ် ၶႂ်ႈပၼ်ၵေႃႈလႆႈ ဢမ်ႇပၼ်ၵေႃႈလႆႈ ၶႃႈဢမ်ႇဝႃႈလႆႈၸႂ်ၼႆတႄႉ။ မၢင်တီႈ တမ်ႈလႆႈႁႄႉပႅတ်ႉၵေႃႈ ၶႃႈဢမ်ႇဝႃႈလႆႈၸႂ် လႆႈယဝ်ႉသေ ၶႃႈၶိုၼ်းလူႇၶိုၼ်းမႃးၵေႃႈမီးဢေႃႈ။ ငိုၼ်းၼႆႉ ဢမ်ႇဝႃႈဢထိၵႃႇ မၼ်းပဵၼ်ႁၢင်ႈတႃ ပီႈၼွင်ႉၶဝ် ပေႃးတြႃးၵႂႃႇ သြႃႇၸဝ်ႈၶဝ်တႄႉ မၼ်းႁေႃးၵႂႃႇၼႆႉ မၼ်းဢသၢင်ႈသုင် ဢၼ်ၼႆႉ ၽၢႆႇၼင်ႈၼႆႉ မၼ်းဢယေးယႂ်ႇၶႃႈ ယေးယႂ်ႇယႂ်ႇ။ မၢင်တီႈၼႆႉ တြႃးထွမ်ႇယဝ်ႉဢေႃႈ ၼင်ႈၶႂ်ႈႁဵတ်းႁိုဝ် ၼင်ႈၵေႃႈၼင်ႈၵႂႃႇ ႁဝ်းတမ်းပႃးၺၢၼ်ႇ ပိူၼ်ႈၼင်ႈ ႁဝ်းၼင်ႈ ပိူၼ်ႈတိုဝ်ႉ မၢင်ၵေႃႉမႃး ဢလူဝ်း ၼင်ႈလႆႈ 7 မူင်း 8 မူင်း ဢလူဝ်း မၼ်းလႆႈတြႃး ႁဵတ်းလႆႈ တမ်းပႃးၺၢၼ်ႇ ႁဝ်းၼင်ႈမႃး 7 မူင်း 8 မူင်း 9 မူင်း 10 မူင်းၵေႃႈ ပႃးၺၢၼ်ႇႁႃႉ ပႃးၺၢၼ်ႇ တိုဝ်ႉဢေႃႈ ၼင်ႈဢေႃႈ။ ပိူၼ်ႈဝႃႈ ယဵၼ်းလႆႈၵေႃႈယဵၼ်း ယဵၼ်းလႆႈၵေႃႈယဵၼ်းၼႆၼႃႇ ယဵၼ်းလႆႈၵေႃႈၼင်ႈလႆႈၵႂႃႇ။ ၵျၢင်ႉတြႃး ၼင်ႈတြႃး မီးသွင်မဵဝ်းၶႃႈဢေႃႈ။ တေႃႈလဵဝ် ယေႃးၵီႇၶဝ်မႃးၵျၢင်ႉတြႃးၶႃႈဢေႃႈ။ ၵျၢင်ႉႁႂ်ႈလႆႈႁၢင်ႈ လႆႈၺၢၼ်ႇၶႃႈ။ ၺၢၼ်ႇၼႆႉ မၼ်းဢယေးယႂ်ႇၶႃႈဢေႃႈ။ ၸင်ႇဝႃႈ ၶိင်ႇၼင်ႈတြႃး ၺၢၼ်ႇတၢႆၼႆႉ ယႃႇပေဝႆႉၼႃႈ ဝႆႉၺၢၼ်ႇလႅတ်းလႅတ်း ႁူႉယဝ်ႉသေ တြႃးမီးၵႃႈလႂ် မီးၼႂ်းတူဝ်ႁဝ်းဝႆႉ ဢမ်ႇၸႂ်ႈၶႃႈႁႃႉ။ ဢၼ်သႃႇရၼႄၵႂႃႇတေႃႈလဵဝ် ဢမ်ႇၸႂ်ႈမီးၼႂ်းတူဝ်ႁဝ်းႁႃႉ။ ၵမ်းမႃးတေလႆႈႁဵတ်းၵၢၼ်ၶႃႈဢေႃႈ ၼေႃႈ။ တေႃႈလဵဝ်ႁဝ်း ပိူၼ်ႈသႃႇရၼႄ ႁဝ်းသုတ်းၼွၼ်းယူႇၸွမ်းမေႃးႁႃႉလူး။ သုတ်းၼွၼ်း ၸႂ်ၸႂ်မေႃးႁႃႉၶႃႈႁႃႉ။ မၼ်းႁူႉသင်ၶႃႈလူး ပိူၼ်ႈသႃႇရၼႄၵေႃႈ မၼ်းႁူႉသင် ၸႂ်မေႃးႁႃႉလူး။ ၶိင်ႇၼႆႉ တၢႆၵႂႃႇၵေႃႈ ၵႂႃႇပဵၼ်ဢၶႂ်ႈတိရိတ်ႉသၢၼ်ႇဝႆႉ ဢႃႇတႄႉဢႃႇၼႃႇ ယႃႇပေဝႃႈ ၼႂ်းၶဝ်ၼႆႉ သုတ်းၵျၢမ်းၸႃႉၼေႃႈၼႆ တႄႉ ၶႂ်ႈႁႂ်ႈပဵၼ်ၼႆၼႃႇ ငရၢႆးၶႂ်ႈၵႂႃႇႁႃႉ 60,000 ပီဝႃႈ 60,000 ပီ ၼေႃႈ တိရိတ်ႉသၢၼ်ႇၼႃႇ ယၢၵ်ႈပဵၼ်တိရိတ်ႉသၢၼ်ႇယဝ်ႉၼႆၵေႃႈ တႃႇတေၶိုၼ်ႈမႃး မၼ်းမီးဢႃႉ။ ဢုပမႃႇ ၵႂႃႇပဵၼ်မႅဝ်း မူၵ်ႉမႅင်းၸိူဝ်းၼႆႉ မၼ်းၵိၼ်ၶႃႈႁႃႉ ၵိၼ်ၼေႃႈ ၵိၼ်ၵူႈမဵဝ်း ၼူၵေႃႈ မၼ်းလူဝ်ႇၵိၼ်ဢႃႉ မၼ်းၵိၼ်ဢသၢၵ်ႈပိူၼ်ႈၵေႃႈ ဢမ်ႇၸႂ်ႈပႃႇၼႃႇတိပႃႇတႃႇၶႃႈႁႃႉ။ မႅဝ်းၵေႃႈ ဢၵုသူဝ်ႇၵၢမ်ႇၼႆႉ မွႆးၵူၺ်း ၸင်ႇဝႃႈ ၵႂႃႇပဵၼ်သတ်းၵေႃႈ တေပဵၼ်ၶိုၼ်းၵူၼ်း မၼ်းမီး ယႃႇပေဝႃႈ ႁႃႉ ၵေႃႉၼႆႉၼႆႉ ပဵၼ်ၵေႃႉၼႆႉ မၼ်းတၢႆ မၼ်းမႃးၵိူတ်ႇ ၸဝ်ႈၵေႃႈ ႁဝ်းတမ်းႁူႉ ၸႂ်ႈၶႃႈႁႃႉ။ ပဵၼ်ပူႇၶဝ် ၼၢႆးၶဝ် မႃးတၢႆၵိူတ်ႇဝႃႈ ၸဝ်ႈၵေႃႈ ႁဝ်းတမ်းႁူႉ။ တေႃႈလဵဝ် တၵႃႇမႃႉၶႃႈၵေႃႈ ယူႇမိူင်းၶႄႇဝႃႈ ႁႆႈၼႃႇ ပီႈၼွင်ႉၶႄႇၶဝ်ၼႆႉ ၶဝ်မီးၽြႃးတြႃးႁႃႉ ၶဝ်မီး ၶဝ်မီးၽီၸိူဝ်ႉၶိူဝ်းဝႆႉ ၶဝ်လူႇၼႆႉဝႆႉ ၼၢႆးထဝ်ႈၼႆႉၵေႃႈ မီးငိုၼ်းၸႃႉ ၼေႃႈ။ ဢၼ်တၵႃႇမႃႉၶႃႈၼႆႉ သမ်ႉၵႂႃႇႁဵတ်းလုၵ်ႈလဵင်ႉႁိူၼ်းၶဝ်ၼႃႇ သမ်ႉထၢင်ႇဢဝ်ၼႃႇ မၼ်းသမ်ႉတၢႆၽၢတ်ႇ ၸႂ်ႈၶႃႈႁႃႉ။ ပဵၼ်လႆႈၶဝ်ပဵၼ်ႁၢင်ႈၵေႃႈ ၵမ်းလိုၼ်းသုတ်း ဝၼ်းမၼ်းၶိင်ႇမၼ်းတၢႆ ႁိူၼ်းၶဝ် မႃမႄႈၶဝ်ၵေႃႈ ၵိူတ်ႇလုၵ်ႈဝႃႈ ၵေႃႈပဵၼ်ႁၢင်ႈ ပဵၼ်လႆႈ ဢၼ်ၵေႃႈပဵၼ်မႃၼႆႉ မၼ်းပဵၼ်လႆႈဢႃႈ မၼ်းပဵၼ်ႁၢင်ႈ မၼ်းၶဵင်ႇၽွတ်ႈၼႆႉၼႃႇ ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပၸ်ႉသီႇၵဝ် ၽူဝ်ၵဝ် တၢႆၵႂႃႇပဵၼ်မႃၼႆႉ မၼ်းၵေႃႈ ၵႃႈၼႂ်းဝိၺိၺ်ႇမၼ်းၵေႃႈ ၶျုၵ်ႈ မႃမႄႈၵေႃႈ ၵိူတ်ႇလုၵ်ႈဢႃႈ ၼႆတႄႉ မၼ်းပဵၼ်လႆႈဢႃႈ ၵေႃႈပဵၼ်မႃၵမ်းလဵဝ်ၼႆႉ ဢၼ်ၼႆႉ ဢဝ်မႃးတၢႆဢဝ်လၢႆပီ တမ်းႁူႉတေႃႈလဵဝ် လၢၼ်ၸွင်ႇဝႃႈ မီးလုၵ်ႈၶဝ်မႃး ပူႇၶဝ်မႃးတၢႆၵိူတ်ႇဝႃႈ ၼၢႆးၶဝ်မႃးတၢႆၵိူတ်ႇ ၸွင်ႇပဵၼ်လႆႈႁိုဝ် ပဵၼ်လႆႈ ဢဝ်ဢီႈသင်ဝႃႈ ပၼိၸ်ႉၸသမုပ်ႉပၢတ်ႈဝႃႈလႄႈ ၵႃႈၼႂ်းၶျုၵ်ႈ သႃႇတိၼႆႉ ပေႃးၵႂႃႇတႄႇၵမ်းလဵဝ်ဢႃႈ ၵေႃႉတီႈၽႅဝ်မိူင်းၽီၵေႃႈ ႁွတ်ႈမိူင်းၽီၵမ်းလဵဝ်ဢႃႈၶႃႈ။ မၼ်းပဵၼ်ႁၢင်ႈ ဢုပပတိၽဝၼႆၶႃႈၼႃႇ မၼ်းလႆႈယူႇသၼ်ႇထေႇၶႃႈလူး ၸွင်ႇပွင်ႇၶႃႈ။ ၸွင်ႇဝႃႈ ယႃႇပေဝႃႈ ၵဝ်လႆႈတေပဵၼ်ဢၼ်ၼႆႉ တေႃႈလဵဝ်မႃးၶဝ်ႈတြႃး ယႃႇပေဝႃႈမဝ် ၼေႃႈ ၸဝ်ႈတႃႇၼၶဝ် တူၺ်းလုင်းသေႃးတိၵၶဝ်ၸိူဝ်းၼႆႉ ဢလူဝ်း ၶႃႈတူၺ်းၶဝ် ၶႃႈႁိူဝ်ႉၼႃႇ ၼၢႆးၶဵၼ်ဢွင်ႇၶဝ်ၸိူဝ်းၼႆႉ ဢွၼ်ႁဵတ်းၵွပ်ႈႁၢင်ႈ တႃႇပီႈၼွင်ႉတႆး ဢၼ်ယူႇဝၢၼ်ႈၼွၵ်ႈၸိူဝ်းၼႆႉ ၵွပ်ႈ ၶဝ်ႈၵျွင်းၽႂ်မၼ်း ၸွင်ႇတေပွင်ႇၶႃႈ။ ပွင်ႇ။ ဢူဝ်ႈ တေၵႂႃႇၵျွင်းယေႇဢူးၵေႃႈ ပိူၼ်ႈ 400-500 ၽႂ်မႃး မႃးသၢင်ႈလင်ၼႄပၼ်တၢၼ်ႇၼႆႉ။ တေႃႈလဵဝ် သူၸဝ်ႈႁႃးမီးၵႃႈ မီးပၢၵ်ႇပၢႆ တီႈယူႇမၼ်းၵေႃႈၶႅမ်ႉ ၸဝ်ႈတႃႇၼၶဝ် ၸဝ်ႈဝေႇယႃႇဝတ်ႉသၶဝ်ၵေႃႈ လူဝ်ႇလႆႈတဵမ်သီႈ ဢမ်ႇၸႂ်ႈၶႃႈႁႃႉ။ ၸႂ်ႈၶႃႈ။ ႁဝ်းလူဝ်ႇၶတ်းၸႂ် ႁဝ်းဢမ်ႇႁဵတ်းတြႃးၵေႃႈ ထုၵ်ႇလီမိူဝ်းၶႃႈဢေႃႈ။ ႁဝ်းၵိၼ်ၶဝ်ႈပိူၼ်ႈ ၵၢၼ်ႁဝ်း ႁဝ်းဢမ်ႇဢွၵ်ႇ ဢမ်ႇၸႂ်ႈၶႃႈႁႃႉ။ ၸႂ်ႈ။ ႁဝ်းႁၢမ်းသုမ်းလႄႈမိူဝ်း ထုၵ်ႇလီပိူၼ်ႈၶႃႈဢေႃႈ။ ထုၵ်ႇလီၽႂ် ထုၵ်ႇလီၸဝ်ႈတႃႇၼ ထုၵ်ႇလီၸဝ်ႈဝေႇယႃႇဝတ်ႉသ ပိူၼ်ႈလဵင်ႉႁဝ်းၶဝ်ႈ ဢမ်ႇၸႂ်ႈႁႃႉ။ ၸႂ်ႈ။ ၸေႃႉၵေႃႈ ပိူၼ်ႈသႂ်ႇပၼ်ႁဝ်း ႁဝ်းလူဝ်ႇလႆႈလၢင်ႉဝၢၼ်ႇႁႃႉ။ ဢူဝ်ႈ ဢူဝ်ႇၶေႇၶႃႈ။ မၢင်တီႈၼႆႉ တၢင်းၵိၼ်ၵေႃႈ တမ်းမႅၼ်ႈႁဝ်း မၼ်းမိူၼ်ၼႃႇ တၢင်းၵိၼ်ၼိုင်ႈတီႈလႂ်ၼိုင်ႈတီႈ။ ၵႃႈၼႆႉ ဢႃႇႁႃႇရတပ်ႉပၵေႃႈ မႅၼ်ႈၼႃႇ ဢမ်ႇၸႂ်ႈၶႃႈႁႃႉ။ ဝၢၼ်ၶႃႈႁႃႉ။ ဝၢၼ်ဢေႃႈ။ ဢူဝ်ႈ ၶဝ်ၵႂႃႇဝၼ်းဢွၵ်ႇၶူင်းမႃး ၽၵ်းမီးႁူၵ်းမဵဝ်းၸဵတ်းမဵဝ်း သႂ်ႇမႃးၽဵတ်းမူတ်းမူတ်း။ မၢင်ဢၼ်ၸိုင်တူၺ်း ႁၢမ်းၸဵမ်းႁၢင်ႈ ၸဵမ်းၵိူဝ်ဝၢၼ် တေႁဵတ်းၵိၼ်ၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ တေႃႈလဵဝ် ၶဝ်ႁဵတ်းၼႆႉ ၶႅမ်ႉၼႃႇလူး ဢမ်ႇၸႂ်ႈၶႃႈ။ တႃႇတႃႇလုၵ်ႈၵေႃႈ ထုၵ်ႇၵႂႃႇ ၵၢင်ၶမ်ႈႁဝ်းဢမ်ႇၵိၼ်သင်ၵေႃႈ ႁဝ်းယူႇလႆႈဢႃႈ။ တၢင်းပိူၼ်ႈၼႆႉ ၶႃႈဢမ်ႇၸၢင်ႈႁဵတ်းႁိုဝ် ၶႃႈဢမ်ႇၵိၼ်လႆႈလူး ၵၢင်ၶမ်ႈၼႆႉ မႃးၸႄႈဢေႃႇတူဝ်ႇၸိၼ်ၼေႃႈ ၸိၼ်ယဝ်ႉဢေႈ။ ဢေႃႇတူဝ်ႇၼႆႉ ၸိၼ်ဢလႃးၵေႃႈ ဢမ်ႇလီ ႁၢမ်းထူင်ၶဝ်ႈၸဵပ်း တုၵ်ႉၶ။ တေႃႈလဵဝ် ဢႃႇႁႃႇရတပ်ႉပၵေႃႈ ဢမ်ႇၶႅမ်ႉႁႃႉ။ ၶႅမ်ႉဢေႃႈ။ ယေႃးၵီႇလူဝ်ႇႁၢင်ႈ လူဝ်ႇႁၢင်ႈ လူဝ်ႇႁဵတ်းတြႃးၶႃႈၼႃႇ။ ႁဝ်းလႆႈၺၢၼ်ႇမိူဝ်း ၸုၼ်ႉၸႃႉတူဝ်ၸဝ်ႈၵဝ်ႇလႄႈ ဢၼ်တၢင်းႁဝ်းဢမ်ႇႁူႉ ႁဝ်းမႃးၶဝ်ႈပၢင်တြႃးၼိုင်ႈပၢင် ၺၢၼ်ႇႁဝ်းလႅင်းၵႂႃႇ ႁဝ်းႁူႉၵႂႃႇၵေႃႈ လႆႈတြႃးမိူဝ်းၼႆႉ။ မိူဝ်ႈမႃးၵေႃႈ ငိူင်ႉငိူင်ႉငႃးငႃး၊ မိူဝ်းၵႂႃႇၵေႃႈ ငိူင်ႉငိူင်ႉငႃးငႃး၊ မိူဝ်ႈမႃးၵေႃႈ ၵူၺ်လူင်ပဝ်ႇလူင်းမႃး၊ မိူဝ်းၵေႃႈ ဢၼ်ပဝ်ႇလူင်းမိူဝ်းတႄႉ သုမ်းဢႃႈ သၢမ်ၽၢႆႇ ဢမ်ႇၸႂ်ႈႁႃႉ။ တႃႇႁဝ်းယူႇၵႃႈႁိူၼ်းၸိၼ်ၸၢင်ႈပိူၼ်ႈၼႃႇ ၼိုင်ႈဝၼ်း 3000၊ 10 ဝၼ်း ႁဝ်းပႃးလႆႈငိုၼ်း 30000 ၼႃႇ။ တေႃႈလဵဝ် ႁဝ်းလူဝ်ႇမႃးတႃႇၼၵေႃႈ ႁဝ်းလူဝ်ႇပႃး ဢမ်ႇၸႂ်ႈၶႃႈ။ ၸဝ်ႈတႃႇၼၶဝ်ၵေႃႈသုမ်း ဝေႇယႃႇဝုသၶဝ်ၵေႃႈသုမ်း ဢမ်ႇၸႂ်ႈၶႃႈ။ ၵွပ်ႈသင် ၵွပ်ႈႁဝ်းဢမ်ႇလႆႈတြႃး။ ယေႃးၵီႇၶဝ် မီးပၢၵ်ႇပၢႆ လူဝ်ႇလႆႈတြႃးမိူဝ်းၵူႈၵေႃႉ ၸွင်ႇၽွမ်ႉၶႃႈ။ လူဝ်ႇလႆႈၺၢၼ်ႇမိူဝ်းၼႃႇ။ သူၸဝ်ႈလႆႈၺၢၼ်ႇမိူဝ်း သူၸဝ်ႈၸွင်ႇတေဢမ်ႇသုမ်း။ ႁဝ်းလႆႈၺၢၼ်ႇမိူဝ်းယဝ်ႉၼႆ ၽိုၵ်းတိၵ်းတိၵ်းယဝ်ႉၼႃႇ ၽႅဝ်ႁိူၼ်း ဢမ်ႇၸႂ်ႈၶႃႈ။ ၸမ်တေတၢႆမႃး ၵႂႃႇ ယႃႇပေမႃး ယႃႇပေမႃးႁႆႈၵႃႈၼႆႉ ၽႂ်ယႃႇပေမႃးႁႆႈၼႃႈသင်ယဝ်ႉဢေႈ။ ႁဝ်းတူၺ်း တီႈဢဵမ်မၼ်း ၸဵပ်းၶိုၵ်ႉမူၺ်ႉၸဵမ်ၸိူဝ်းၼႆႉ မႃးၸွမ်းႁၢင်ႈ မႃးၸွမ်းလူမ်း ဢုပဵၵ်ႉၶႃႇ ႁႂ်ႈမၼ်းလႆႈၽိုၵ်း ဢုပဵၵ်ႉၶႃႇၶႃႈဢေႃႈ။ လႆႈယဝ်ႉၼႆ တူၺ်းပဵၼ်လူး ပဵၼ်လူး ပဵၼ်လူးယဝ်ႉဢေႈ။ လူမ်းၶဝ်ႈလႄႈလူမ်းဢွၵ်ႇၼႆႉ ဢၼ်ၵိုတ်းၵႂႃႇၵေႃႈ ၵႂႃႇၼႃႇ ဢမ်ႇၸႂ်ႈၶႃႈႁႃႉ။ တူၺ်းဢီႈသင်တၢႆ လူမ်းၶဝ်ႈလူမ်းဢွၵ်ႇၵေႃႈ ဢမ်ႇၸႂ်ႈတြႃးႁႃႉ။ မတေႃးတသ မႄႈမယႃႉ ဢုပဝ ဢသူၼ်ႇ တမလူၼ်ႇတူၺ်း မၽဝ်ႉမပျၢင်ႇ ၼပ်ႉပီႇယဝ်ႉယွႆႈ မၽဝ်ႉမပျၢင်ႇ တေႃးပႃႇ တေႃးတပၢၼ်ႇ သေ ဢေႇၵၼ်ႇ ၽိတ်ႉတိ မလိ ဝိပသၼႃႇ တၵူဝ်တီႈဝႃႈ။ သူၸဝ်ႈ တူၺ်းပဵၼ်လူး ပဵၼ်လူးဢေႈ တၢႆၵႂႃႇ တေႁွတ်ႈၵႃႈလႂ်။ ဢၼ်သူဢမ်ႇၶႂ်ႈႁွတ်ႈၵေႃႈ တေလႆႈႁွတ်ႈဢဝ်မိူင်းၽီ ဢမ်ႇၸႂ်ႈၶႃႈႁႃႉ။ ၵႂႃႇၽႅဝ်မိူင်းၽီယဝ်ႉသေ ၵႂႃႇပဵၼ်သင် ၵႂႃႇပဵၼ်ၽီသေႃးတႃႇပၢၼ်ႇ ၵမ်းလဵဝ်ၶႃႈဢေႃႈ။ ၸွင်ႇမီးဢၵျူဝ်းၵျေးၸူး မီးဢေႃႈ။ ၵႂႃႇပဵၼ်ၽီသေႃးတႃႇပၢၼ်ႇယဝ်ႉသေၵေႃႈ ဢမ်ႇလူင်းဢႃႈ တႃႇတႂ်ႈၼႆႉ ဢသၢၵ်ႈၼႆႉ သုင်ၵႂႃႇ သုင်ၵႂႃႇတိၵ်းတိၵ်းဢေႈ လုၵ်ႉၵႃႈတီႈမိူင်းၽီဢေႈ ပိူၼ်ႈၵႂႃႇၼိပ်ႉပၢၼ်ႇဢႃႈ။ ၸွင်ႇဝႃႈ တေႃႈလဵဝ် တြႃးၼႆႉ မီးဢၵျူဝ်းၵျေးၸူးၶႃႈႁႃႉ။ ဢေႃႈ ၸဝ်ႈတႃႇၼၶဝ်ၼႆႉ ၸဝ်ႈဝေႇယႃႇဝုသၶဝ်ၼႆႉ ၶဝ်ၵူႈတႅင်ႇၵေႃႈ ဢထုၵ်ႈ ဢထုၵ်ႈယဝ်ႉသေ ၶဝ်ၵေႃႈ ထူပ်းႁၼ်သိၵ်ႉသႃႇတြႃးယဝ်ႉဝႃႈ။ ၸွင်ႇဝႃႈ ႁဝ်းဝေႇၼေႇယ ပီႈၼွင်ႉၸိူဝ်ႉၶိူဝ်း ၼေႃႈ တႆးၼႆႉ ဢုပ်ႉၶဝ်ႈတၢႆမီးယူႇႁႃႉ။ မီးၶႃႈ။ ဢုပ်ႉတြႃးတၢႆၼမ်ၸႃႉ။ ၸႂ်ႈၶႃႈႁႃႉ။ ၸႂ်ႈ။ ၸွင်ႇဝႃႈ ထၢမ်တူၺ်းလေႃႇ ၸဝ်ႈတႃႇၼလူင် ၸွင်ႇၸႂ်ႈၶႃႈ။ ၸွင်ႇဝႃႈ ၸေႇတၼႃႇမဵတ်ႉတႃႇဢေႈ။ ဢေႃႈ သြႃႇၸဝ်ႈမီးၵႃႈလႂ် ၵႂႃႇပႃး ၸဝ်ႈသေႃးတိၵၼႆႉ ၵႂႃႇၽႅဝ်လၢႆပွၵ်ႈၶႃႈဢေႃႈ။ မိူဝ်ႈဝၼ်းၼႆႉ သဵင်တင်းတုင်းတုင်းတင်းတင်းၼႆႉ မၼ်းၸဝ်ႈတင်းၵႂႃႇ ၵွပ်ႈသင် ၵႃႈမႃးသြႃႇလႄႈ ဢမ်ႇပဵၼ်ဢႃႈ၊ ၵႃႈမႃးသြႃႇၸဝ်ႈ ဢမ်ႇပဵၼ်ဢႃႈ၊ ၵႃႈမႃးသိုပ်ႇၽူင်းသွင်သၢမ်ဝၼ်းၼႆႉ ပဵၼ်ၶႃႈဢေႃႈ။ ထွမ်ႇတူၺ်း ဢၶျေႇၼေႇလီသမ်ႉဝႃႈ ဢမ်ႇပဵၼ်ယဝ်ႉ။ ၵမ်းၼႆႉသူ ၶႂ်ႈပဵၼ် ပဵၼ် ပဵၼ်ဢႃႈ ႁဵတ်းဢဝ်သြႃႇၸဝ်ႈဢိူဝ်ႈ။ ဢေႃႈ ပီၵၢႆၵေႃႈ ပဵၼ်ၵႂႃႇဢေႃႈ။ ၵွပ်ႈသင် မဵတ်ႉတႃႇၸေႇတၼႃႇၶဝ်ၶႃႈၼႃႇ။ ႁဝ်းမႃးသုတ်းၼွၼ်းၼႆႉတႄႉ သေႃးၵႃးၶဝ်ႁႃႉ၊ သေႃးၵႃးသေဢမ်ႇၵႃး ၸဝ်ႈတႃႇၼၶဝ် ၸဝ်ႈဝေႇယႃႇဝုသၶဝ် တေထုၵ်ႇလီမိူဝ်း။ ဢၼ်ၼႆႉတႄႉ ပဵၼ်ႁၢင်ႈၼႆ ႁဝ်းယေႃးၵီႇၶဝ် ပေႃးႁူႉတုတ ၵႂႃႇၵႃႈလႂ်ၵေႃႈ ယႃႇပေသုတ်းၼွၼ်း။ ၶိင်ႇပိူၼ်ႈႁဵတ်းၵေႃႈ ႁဝ်းလူဝ်ႇႁဵတ်း ဢမ်ႇၸႂ်ႈၶႃႈႁႃႉ။ ပဵၼ်ဢူးၵေႃႇဢဵင်ႇၶဝ်ၼႆႉ ပိူၼ်ႈလိုဝ်ႈ 5 မိၼိတ်ႉၵူၺ်းယူႇ၊ ၵႃႈၼႆႉ လိုဝ်ႈပၼ် 1 မူင်းၵမ်းလဵဝ်ၼႆ ၸႂ်ႈဢမ်ႇၸႂ်ႈ။ ၸႂ်ႈၶႃႈ။ ႁိူဝ်ႉၼႃႇႁႃႉ။ ႁိူဝ်ႉၵေႃႈ ၶတ်းၸႂ်တြႃးၼႃႇ ယႃႇပေသုတ်းၼွၼ်းဢႃႈ။ ၶဝ်သုတ်းၼွၼ်း ၶႃႈၶႂ်ႈလဵင်ႉၶွၼ်ႉတႄႉ။ ၸွင်ႇပွင်ႇၶႃႈ။ ပွင်ႇၶႃႈ။ တဵမ်မႃးႁၼ်ၼႄႇ ပႆႇတဵမ်ၼေႃႈ။ ႁႃး ၼႆႉဢမ်ႇၸႂ်ႈယူဝ်ႉ။ ႁႃး ဢၼ်တီႈၼႆႈဢႃႈ တၼ်းၼႆႈ ဢဝ်မႃးထူဝ်းတီႈဝႄႈ။ ၼၼ်ႉၼႆႉ ထူဝ်းၽူႈၵူဝ်မၼ်းၼႆႉ ပႆႇလူႇတေႃႇလႄႈ ဢၼ်တီႈၼႆႈ ထမင်းငတ်ႉတႄႉၼေႃႈ။ ၸင်ႇဝႃႈ တေႃႈလဵဝ် ႁဝ်းဢမ်ႇလႆႈ ဢၵျူဝ်းတြႃးၸုမ်းၼိုင်ႈ ႁဝ်းဢမ်ႇလႆႈဝႆႉႁႃႉ။ ႁဝ်းလႆႈဝႆႉ ဢၵျူဝ်းတြႃးၸုမ်းၼိုင်ႈ ၵႃႈၼႂ်း မၵ်ႉၵသၸ်ႉၸႃႇ ၺၢၼ်ႇႁၼ်ပဵၼ်လူႉ ၶဝ်ႈမႃးၵေႃႈ ယေႃးၵီႇႁဝ်းၶဝ်ၶႃႈ တေၶၢမ်ႈႁူဝ်ႉဢႃႈ ၸႂ်ႈၶႃႈႁႃႉ။ ၶၢမ်ႈႁူဝ်ႉၵေႃႈ တေတႄႇတင်ႈႁၢင်ႈထႅင်ႈဢဝ် ဢၵျွင်းတြႃး သမုတယသၸ်ႉၸႃႇယဝ်ႉ တေတႄႇတင်ႈထႅင်ႈဢဝ် ၸႂ်ႈၶႃႈႁႃႉ။ ၸင်ႇဝႃႈ သတိၼႆႉ တေလႆႈႁဵတ်းသင် တေလႆႈမီးၵူႈၶၢဝ်းယၢမ်း။ သတိမီးၵူႈၶၢဝ်းယၢမ်းၵေႃႈ ဢၼ်ႁဝ်းႁဵတ်းသၢင်ႈၸိူဝ်းၼႆႉၵႂႃႇၵေႃႈ ပဵၼ်လူႉဝႆႉၶႃႈႁႃႉ။ ပဵၼ်လူႉဢေႃႈ။ ယေႃးၵီႇၶဝ် ၶိင်ႇမီးသတိလႄႈ ဢမ်ႇမီးသတိ ဢၼ်လႂ်ၼမ်ၶႃႈၼႃႇ။ ႁႃး ဢၼ်မီးသတိၼမ်ၵေႃႈ သူၸဝ်ႈၶၢမ်ႈႁူဝ်ႉဢဝ် ၶိုၼ်းတႄႇတင်ႈထႅင်ႈၸုမ်းၼိုင်ႈၵေႃႈ ဢၼႃႇၵၢတ်ႈမိူင်းၼႃႈ တေလႆႈထႅင်ႈတုၵ်ႉၶသၸ်ႉၸႃႇ ၵိူတ်ႇထဝ်ႈပဵၼ်တၢႆၸုမ်းၼိုင်ႈဢဝ်ၶႃႈ။ ၸွင်ႇၸႂ်ႈၶိုဝ်း။ ၸႂ်ႈဢေႃႈ။ ၸင်ႇဝႃႈ ၶၼ်ႇထႃႇႁႃႈပႃးပဵၼ်လူႉ သၸ်ႉၸႃႇႁင် တုၵ်ႉၶသၸ်ႉၸႃႇ။ ပဵၼ်ၵေႃႈတုၵ်ႉၶ လူႉၵေႃႈတုၵ်ႉၶ ႁၼ်ၼႃႇၼႃႇ။ ပဵၼ်လူႉၼႆ ပဵၼ်လူႉၼႆ မၼ်းဢီႈသင် ၵိူတ်ႇထဝ်ႈပဵၼ်တၢႆ ၸွင်ႇၸႂ်ႈၶႃႈ။ ၵိူတ်ႇထဝ်ႈပဵၼ်တၢႆၼႆ ၺၢၼ်ႇယေႃးၵီႇၶဝ် ႁူႉဝႆႉၵမ်းလဵဝ်လႄႈ တွင်းတေႃႇတၢႆလႄႈ ဢတႄႉဢၼၢဝ်ၼႃႇ ၸိုင်ႈတူင်ႇတႃႇၶျီႇလိၵ်ႈတႄႉ တွင်းတေႃႇၼႆ ၶဝ်တႄႉတၢႆၼႆ သဵင်ၶဝ်ၼႆႉ ၶဝ်ဢီႈသင်ဢႃႈ သူပ်းၼႆႉၶဝ်ၵျၢမ်းၶႃႈ။ ၵျၢမ်းၵေႃႈ ယွၼ်းတွင်းပၼ်ၵႂႃႇ ဝၼ်းပၢင်တြႃးယဝ်ႉ ယွၼ်းတွင်းပၼ်ၵေႃႈ လဵဝ်လႆႈၶႂ်ႈၵျၢမ်းၵျၢမ်းဢႃႈ ၸႂ်ႈၶႃႈ။ ႁဝ်းႁၼ်ပဵၼ်လူႉၼႆ ၶၼ်ႇထႃႇလၢႆပႃး ၶၼ်ႇထႃႇႁႃႈပႃးၼႆ ဢပူဝ်ႇသုင်ဢီႈသင် ၵိူတ်ႇထဝ်ႈပဵၼ်တၢႆ ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈၶႃႈ။ ပဵၼ်လူႉၼႆ ၶၼ်ႇထႃႇလၢႆပႃး ၶျုပ်ႈဢဝ် တူဝ်ၸႂ်သွင်ပႃး လူမ်းပဵၼ်တူဝ် ႁူႉပဵၼ်ၸႂ်။ တေႃႈလဵဝ် တႄႉၸဝ်ႈတူၺ်းလူမ်းၶႃႈဢေႃႈ။ တူၺ်းလူမ်းၵေႃႈ ၸဵပ်းၼႃႇ ၸဵပ်းၵေႃႈ တူၺ်းၵႃႈၼႆႈဝႆႉၵေႃႈ ၸႂ်ႈၶႃႈႁႃႉ။ ဢေႃႈ ၸဵပ်းၵေႃႈ ပဵၼ်လူႉဝႆႉ ၸႂ်ႈၶႃႈႁႃႉ။ ၶိုၼ်ႈၵေႃႈ ပဵၼ်လူႉဝႆႉ ပဵၼ်လူႉ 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 ၵိလေႇသႃႇ ၸွင်ႇၶဝ်ႈမႃး သမုတယသၸ်ႉၸႃႇ တၢႆၶႃႈဢေႃႈ။ ၵွပ်ႈသင် ၺၢၼ်ႇမၵ်ႉၵသၸ်ႉၸႃႇ ၶဝ်ႈမႃး သမုတယသၸ်ႉၸႃႇၼႆႉ ၸွင်ႇမီးၶၢဝ်းယၢမ်း တဝ်ႈဢဝ်ႁိုဝ် မီး မၼ်းမီးၶၢဝ်း ဢၼ်ၼႆႉတႄႉ ႁဝ်းဝႃႈ မၼ်းႁဵတ်းၼႆ ၶဝ်ႈမႃး ဢမ်ႇၸႂ်ႈ။ ႁဝ်းဝႃႈ ၶိင်ႇႁဝ်းၼင်ႈတြႃးတႄႉ ၸဝ်ႈၽူင်ႉ ၸဝ်ႈပိဝ် ၸဝ်ႈဝူၼ်ႉ ၸိူဝ်းၼႆႉ ၶဝ်ႈမႃးႁႃႉ ၶဝ်ႈမႃးယဝ်ႉသေၵေႃႈ ၸိူဝ်းၼႆႉ ဢမ်ႇၸႂ်ႈ သမုတယသၸ်ႉၸႃႇၶႃႈႁႃႉ။ ၸင်ႇဝႃႈ တေလႆႈႁၼ်ပဵၼ်လူႉ ၸႂ်သွင်သဵင်ႈ လႅၵ်ႈလၢႆႈဝႆႉ ၼိုင်ႈသဵင်ႈပဵၼ်လူႉယဝ်ႉသေ ၼိုင်ႈသဵင်ႈၸင်ႇပေႃႇမႃး ပေႃႇယဝ်ႉၵေႃႈ မၼ်းၶိုၼ်းလူႉထႅင်ႈ ၸွင်ႇၸႂ်ႈ ၸႂ်သမ်ႉႁူႉႁၼ်ၶႃႈၼႃႇ ႁူႉလူမ်း ၸႂ်ႈၶႃႈႁႃႉ ၸွင်ႇၸႂ်ႈၶႃႈ။ တေႃႈလဵဝ် ၺၢၼ်ႇၼႆႉ ႁဝ်းပျွင်းသႂ်ႇၵမ်းလဵဝ်ဢႃႈ ၸႂ်ႈၶႃႈႁႃႉ။ ယေႃးၵီႇၶဝ် တူၺ်းၵႃႈၼႆႉ ႁၼ်ၵမ်းလဵဝ်ႁႃႉ ၸွင်ႇႁၼ် လူမ်းသွင်ဢၼ်ၼႆႉ မၼ်းလႅၵ်ႈလၢႆႈဝႆႉ ၼႆႉမႄႈ ပၢင်ႇတူၺ်းဝႆႉ မၼ်းတေႁဵတ်းၼႆ ၼိုင်ႈဢၼ်ႁဵတ်းၼႆ လူင်းၵႂႃႇ ၸွင်ႇၸႂ်ႈၶႃႈ။ လူင်းၵႂႃႇယဝ်ႉသေ ၸွင်ႇမီးဢဝ်ႁိုဝ် မီးဢဝ် မီးဢဝ်ၼႆ ႁဝ်းဝႃႈၼႆ တင်းယဝ်ႉၶႃႈ။ ႁဝ်းပၢင်ႇတူၺ်းၼႆ လူင်းၵႂႃႇယဝ်ႉသေ ၼိုင်ႈဢၼ်ၶိုၼ်ႈမႃး ယႃႇပေဝႃႈ လူမ်းမႃးၵႆ မၼ်းလူင်းၵႂႃႇ မၼ်းၶိုၼ်းဝၢႆႇၽူဝ်မႃး ၶိုၼ်းဢွၵ်ႇမႃး ၸႂ်ႈၶႃႈၼႃႇ။ မၼ်းလူင်းၵႂႃႇယဝ်ႉၵေႃႈ ၸွင်ႇမီးဢဝ်ႁိုဝ် မီးဢဝ် မီးဢဝ်ၵေႃႈ မၼ်းတၢႆယဝ်ႉ ၸႂ်ႈႁႃႉ။ တၢႆယဝ်ႉ ၸွင်ႇမီးဢဝ်ႁိုဝ် ဢုပမႃႇ ၼၢႆးၶဝ်တၢႆယဝ်ႉၼႆ တေမႃးၸွင်ႇမႃးလႆႈယဝ်ႉႁိုဝ် မၼ်းတၢႆယဝ်ႉ မၼ်းမီးယဝ်ႉ။ လူမ်းမႃးၵႆၵေႃႈ လူင်းၵႂႃႇယဝ်ႉသေ မၼ်းၸွင်ႇမီးယဝ်ႉႁိုဝ် မၼ်းမီး လူမ်းၼႆႉ မၼ်းတၢႆၵႂႃႇယဝ်ႉ။ ၸင်ႇဝႃႈ မိူဝ်ႈၵူၼ်းသြႃႇတေႃႇႁေႃးဝႆႉ သူတႄႉ မေႃတူၺ်း ဢသုၽပိူၼ်ႈဝႆႉၼႃႇ။ ဢၵျွင်းဝႃႈ တူဝ်ၸဝ်ႈၵဝ်ႇပဵၼ်ဢသုၽ ၵိူတ်ႇတၢႆ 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 ဢမ်ႇႁူႉလူင်ၼႆ တေႃႈလဵဝ်ပွင်ႇယဝ်ႉႁႃႉ ၸွင်ႇပွင်ႇၶႃႈ။ ႁၼ်ပဵၼ်လူႉၼေႃႈပေႃႈ တူဝ်ၸဝ်ႈၵဝ်ႇ ၵိူတ်ႇထဝ်ႈပဵၼ်တၢႆ ၶျုၵ်ႈၵႂႃႇၼေႃႈပေႃႈၶႃႈဢေႃႈ။ ၸွင်ႇပွင်ႇၶႃႈ ၸွင်ႇတွင်းၶႃႈ။ ဢၼ်ၼႆႉမၼ်းဢယေးယႂ်ႇ ၼႆႉပဵၼ်ႁၢင်ႈ ၶၼ်ႇထပၼိၸ်ႉၸသမုပ်ႉပၢတ်ႈ။ ဢၼ်ၼႆႉလႄႈ ဝီႇၼႆးၼႆႉ မီးၼႆႉပဵၼ် တေႇတၼႃႇပၼိၸ်ႉၸသမုပ်ႉပၢတ်ႈ။ ဢၼ်လၢတ်ႈၼႄယေႃးၵီႇၶဝ်ၼႆႉ ပဵၼ်ဢီႈသင် ၶၼ်ႇထပၼိၸ်ႉၸသမုပ်ႉပၢတ်ႈ။ ႁဝ်းႁၼ်တူဝ်ၸဝ်ႈၵဝ်ႇ ဢမ်ႇၸႂ်ႈၶႃႈႁႃႉ။ ၶၼ်ႇထႃႇတူဝ်ၸဝ်ႈၵဝ်ႇ ႁဵတ်းႁိုဝ်ပဵၼ်မႃးၵေႃႈ ႁူႉဢမ်ႇၸႂ်ႈၶႃႈႁႃႉ။ ႁူႉယဝ်ႉသေ ဢမ်ႇလႆႈဝႆႉႁႃႉ ၶၼ်ႇထႃႇ။ ပဵၼ်ႁၢင်ႈၶႃႈၼႃႇ မႄႈၶဝ်လဝ်ႈၼႆႉ ၼမ်ၸႃႉ ၼမ်ၼႃႇ ၼမ်။ ဢၼ်ၼၼ်ႉမႃးတဵၵ်းၵႃႈယႂ်ႇ တဵၵ်းၵႃႈသင်ႇသရႃႇ သူႁဝ်းၶႃႈ ၸုမႃးၼႆႉ ဝႆႉလႄႈ ပေႃးဝႃႈၸၢတ်ႈၼႆႉဝႆႉ ယေႃးၵီႇဢႃႇယုမီးၵႃႈႁိုဝ်ဢႃႈ။ 50 ပၢႆလႄႈ။ 50 ပၢႆ တၵႃႇၼႃႇ။ 50 ပၢႆ 50 ပၢႆ မႄႈယွၼ်းၼႃႇ။ 50 ပၢႆ ဢုမႃႇ 55 ပီလႄႈ 55 ပီ ႁဝ်းဢမ်ႇၸူးဝႆႉႁႃႉ ၵိလေႇသႃႇၼႆႉ။ ၸူးၵႃႈလႂ်၊ ၸူးတီႈတႃ၊ ၸူးတီႈႁူ၊ ၸူးတီႈၶူႈၼင်၊ ၸူးတီႈလိၼ်ႉ၊ ၸူးတီႈတူဝ်၊ ၸူးတီႈၸႂ်၊ ၸူးတူဝ်မႄႈသႂ်ႇၵႃႈၼႆႉ မူၼ်ႈမူၼ်ႈၼႆႉ ၶၼ်ႇထႃႇၼႆႉ မၼ်းၼႃႇ မၼ်းတေၵႂႃႇလင်ၶၼ်ႇၼႃႇ။ ၸႂ်ၽႆးပျႃႇတီႈၸိူဝ်းၼႆႉၶႃႈႁႃႉ။ ၼိုင်ႈၽဝ ၽႆးပျႃႇတီႈၼိုင်ႈဢၼ် ၸွင်ႇၸႂ်ႈၶႃႈ။ ၼိုင်ႈၽဝ ၽႆးပျႃႇတီႈၼိုင်ႈဢၼ် ၽဝႁဝ်း ဢိတ်းဢိတ်းႁႃႉ ႁဝ်းၸူးမႃးၼႆႉ။ ဢူဝ်း ၽြႃးပဵၼ်ၸဝ်ႈဝႃႈ လုၵ်ႉၵႃႈၼႂ်းတေဢမ်ႇႁၼ်ဝႃႈ၊ ပုၵ်ႉၵူဝ်ႇသတ်ႉတဝႃႇ လုၵ်ႉၵႃႈၼႂ်းတေဢမ်ႇႁၼ်ဝႃႈ။ မၼ်းၸဝ်ႈ ၽိတ်ႉထပႃႇရမီႇမႃးၼႆႉ ႁၼ်သင်၊ ႁၼ်ဢဝိၸ်ႉၸႃႇလႄႈ တၼ်ႇႁႃႇဝႆႉဝႃႈ၊ ႁၼ်တြႃးသွင်ပႃးၼႆႉဝႆႉၵေႃႈ ၸင်ႇဝႃႈ ငဝ်ႈႁၢၵ်ႈသင်ႇသရႃႇဝႃႈ ဢဝိၸ်ႉၸႃႇလႄႈ တၼ်ႇႁႃႇၼႆႉ ၸွင်ႇၸႂ်ႈၶႃႈ။ တေႃႈလဵဝ် ယေႃးၵီႇၶဝ် ႁၼ်ပဵၼ်လူႉ ႁၼ်ပဵၼ်လူႉ ပဵၼ်လူႉ ပဵၼ်လူႉ ဢီႈသင်ႁၼ်ၶႃႈၼႃႇ။ ၺၢၼ်ႇ ၺၢၼ်ႇၼႆႉ ပဵၼ်မၵ်ႉၵတၸ်ႉၸႃႇ ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈၶႃႈ။ ၺၢၼ်ႇမၵ်ႉၵတၸ်ႉၸႃႇ မၵ်ႉၵတၸ်ႉၸႃႇၼႆႉ ၸႂ်ႈဝိၸ်ႉၸႃႇၺၢၼ်ႇၶႃႈႁႃႉ။ ဝိၸ်ႉၸႃႇၺၢၼ်ႇၶဝ်ႈမႃးၵေႃႈ တၼ်ႇႁႃႇဢမ်ႇတၢႆႁႃႉ။ တၼ်ႇႁႃႇၼႆႉ ပဵၼ်ၵႂႃႇ ဢလေႃးၽၶႃႈဢေႃႈ။ ဢမ်ႇၶႂ်ႈလႆႈယဝ်ႉ။ ၽဝၶႂ်ႈလႆႈထႅင်ႈႁႃႉ။ ပွင်ႇမႃး ၶႂ်ႈလႆႈႁႃႉ။ ၶႂ်ႈလႆႈ။ ၺၢၼ်ႇတႄႉ လႆႈဝႆႉယဝ်ႉ။ ၺၢၼ်ႇလႆႈဝႆႉယဝ်ႉ။ သၢင်ႈလၢင်းၼႄယဝ်ႉ။ ၺႃႇတပတိၺ်ႇၺႃႇ ၺၢၼ်ႇတႄႉ လႆႈဝႆႉယဝ်ႉ။ တိတရၼ ၺႃႇတပတိၺ်ႇၺႃႇ လႆႈဝႆႉယဝ်ႉ။ တိတရၼပတိၺ်ႇၺႃႇ လူဝ်ႇဢႃးထုတ်ႇ ဢႃးထုတ်ႇယဝ်ႉသေ ၸႂ်ႈၶႃႈ။ ဢေႃႈ ၸႂ်ႈတႄႉ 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 ၸႂ်ႈတႄႉ။ ၵမ်းၼႆႉ သုတ်းၼႆႉ ႁႅင်းသမႃႇတိ ယေႃးၵီႇၶဝ် ယႂ်ႇမႃးယဝ်ႉၼႆ ၽြႃးပဵၼ်ၸဝ်ႈ ႁေႃးဝႆႉႁႃႉ။ ၼၢမ်ႇတြႃးၼႆႉ ၸူဝ်ႈၽႅတ်ႈတႃ ၵုတေႇၼႆႉ သႅၼ်ပၢႆပဵၼ်လူႉဝႆႉၶႃႈဢေႃႈ ၼေႃႈ။ ၺၢၼ်ႇတေႃႇၽြႃးပဵၼ်ၸဝ်ႈ ၸွင်ႇၸႂ်ႈၶႃႈ။ ၸဝ်ႈႁူႉၼႆႉ ၽႅတ်ႈတႃ 1 သႅၵ်ႉၵၢၼ်ႇၼႆဝႃႈ ဢီႈသင် ၵုတေႇၵႃႇ သႅၼ်ပၢႆ ယုၵ်ႉတြႃး ၵုတေႇ 5000 ပၢႆ။ ၸင်ႇဝႃႈ ႁဝ်းၶိုၼ်းတူၺ်း တႆးပၢၼ်ပိၺ်ႇၺႃႇသျိၼ်ႇၶဝ်ဝႃႈ ၶၼ်ႇထႃႇႁဝ်းၼႆႉဝႃႈ ပဵၼ်ဢီႈသင်၊ လေႃးၵၼႆႉ ဢဝ်ဢီႈသင် ၸုတုမ်ဝႆႉ မေႃးလီႇၸူး ၸွင်ႇၸႂ်ႈၶႃႈ။ မေႃးလီႇၸူးၼႆႉ ၽွင်းဢွၼ်ႇလဵၵ်ႉလဵၵ်ႉဢေႃႈ ၸုတုမ်ဝႆႉၶႃႈဢေႃႈ။ ၽွင်းၸုမ်ႇ ၸွင်ႇယၢမ်ႈႁၼ်ၶႃႈ။ ဢုပမႃႇ ယေႃးၵီႇၶဝ် တေႃႈလဵဝ် မၢင်ၵေႃႉၵေႃႈ ၸဵပ်းၵေႃႈ တေပဵၼ်ၵွၼ်ႇၼႃႇ၊ မၼ်းပဵၼ်သင် မၼ်းပႆႇတႅၵ်ႇၼႆၶႃႈၼႃႇ။ မၼ်းတႅၵ်ႇၵႂႃႇယဝ်ႉသေၵေႃႈ ဢုပမႃႇ ၸဵပ်းၼႆ ႁၼ်ၸဵပ်းသၽေႃးၵေႃႈ မၼ်းမိူၼ်ႁိုဝ်ၼႆ ဢၼ်မိူၼ်ၽွင်းၸုမ်ႇလူင် ၸဵပ်းဢွၼ်ႇၸိူဝ်းၼႆႉ မၼ်းၸုတုမ်ဝႆႉ မၼ်းတဵမ်တူဝ်ဝႆႉၶႃႈဢေႃႈ။ ၸင်ႇဝႃႈ ၺၢၼ်ႇတေႃႇၽြႃးပဵၼ်ၸဝ်ႈ ၽႅတ်ႈၼႆ မိူၼ်ယေႃးၵီႇၶဝ် တေႃႈလဵဝ် ႁၼ်ပဵၼ်လူႉ ပဵၼ်လူႉၼိုင်ႈပွၵ်ႈၼႆ ၵုတေႇ 5000 ပၢႆၶႃႈဢေႃႈ။ ဢၼ်ၼႆႉတႄႉ မၼ်းတေၵူႈၶဝ်ႈၵၼ်လႄႈ တမႃႇၼုပတ်ႉတၼႃႇ သတိပထၢၼ်ႇ ၸႂ်ႈၶႃႈ။ ၶႂ်ႈတူၺ်းၸႂ်ၵေႃႈလီ ၶႂ်ႈတူၺ်းယုၵ်ႉၵေႃႈလီ ၶႂ်ႈတူၺ်းဝေႇတၼႃႇၵေႃႈလီ ၵမ်းလိုၼ်းသုတ်း မၼ်းတေလႆႈၵႂႃႇၽႅဝ်ၵၼ်လႄႈ ၽႅဝ်တမႃႇၼုပတ်ႉတၼႃႇ သတိပထၢၼ်ႇယဝ်ႉဢေႃႈ။ ဢၼ်ၼၼ်ႉၵေႃႈ မၼ်းၵေႃႈ ၸိုင်ၸႃႉတူၺ်းလေႃႇ တူဝ်ႁဝ်းၼႆႉ ဢၼ်ဢီႈသင် ဢသၢႆႇဢၶႄးၼႆႉ ၵွၼ်ႇလူင်ၼႆႉ မၼ်းႁၼ်ယဝ်ႉ၊ ႁုၼ်ႇႁၢင်ႈၼႆႉ မၼ်းႁၼ်ယဝ်ႉ၊ ႁၼ်ၽွင်ႈၵွႆး ၸုတုမ်ဝႆႉ ၺၢၼ်ႇယေႃးၵီႇႁဝ်းၵေႃႈၵႂႃႇ ၺၢၼ်ႇတႃယေႃးၵီႇႁဝ်းၵေႃႈၵႂႃႇ ႁၼ်ဢဝ်ၼႆတႄႉ တေပိုတ်ႇဢိင်ၵႃႈလႂ်ၶႃႈၼႃႇ။ တူဝ်ၵဝ်ၵေႃႈ ဢမ်ႇၸႂ်ႈလူး၊ တူၺ်းၵႂႃႇၵေႃႈ ႁၼ်ၽိပ်ႉၽိပ်ႉၽွမ်ႉၽွမ်ႉ ၼိုင်ႈၸူးဝႆႉ။ မီးၵႃႈလႂ် တေၵႂႃႇပိုင်ႈဢိင်မၼ်း ၸင်ႇဝႃႈ ဢမ်ႇၶႂ်ႈလႆႈယဝ်ႉ လႆႈၶၼ်ႇထႃႇ ဢမ်ႇၸၢင်ႈပိုင်ႈဢိင်၊ တေပိုင်ႈဢိင်သင်ၵေႃႈ ဢမ်ႇႁူႉ။ ၶိင်ႇၼႆႉ ယေႃးၵီႇၼႆႉ ၶႂ်ႈၶႂ်ႈမႃး ၸင်ႇဝႃႈ လႆႈတြႃးႁႆႈ၊ မဵဝ်းၼႆႉ ၸင်ႇဝႃႈ လႆႈတြႃး။ ယူႇလၢႆလၢႆ မၼ်းၸဵပ်းဢေႃႈ မၼ်းၶႅင်ၵႂႃႇ မၼ်းႁႆႈ တေႁဵတ်းၸႂ်ၶႃႈၼႃႇ။ ၸင်ႇဝႃႈ ဢေႃႈ ပဵၼ်ၽိပ်ႉၽိပ်ႉၽွမ်ႉၽွမ်ႉ ၼိုင်ႈၸူးတုမ်ဝႆႉ မၼ်းၵူဝ်ၵႂႃႇၶႃႈဢေႃႈ။ ဢေႃႈ လႆႈၶၼ်ႇထႃႇၼႆႉ ပဵၼ်ၽေးလူင်လူင် ဢမ်ႇၸၢင်ႈပိုင်ႈဢိင်သင်။ ဢၼ်တၢင်းဝႃႈ ႁဝ်းဝႃႈ တူဝ်ၵဝ်ၸႂ်ၵဝ် ဢီႈသင် ငိုၼ်းၵဝ်ၶမ်းၵဝ် ၸိူဝ်းၼႆႉ ဢၵျွင်းဝႃႈ ၼႂ်းတူဝ်ၼႆႉ ႁဝ်းၸမ်ၸၢင်ႈပိုင်ႈဢိင်ၼႆ ၵႃႈၼွၵ်ႈတူဝ်ၶႃႈၼႃႇ ဢမ်ႇၸၢင်ႈပိုင်ႈဢိင်ယဝ်ႉ။ ၸင်ႇဝႃႈ လႆႈၶၼ်ႇထႃႇၼႆႉ မၼ်းပဵၼ်ၽေးလူင် ၶၼ်ႇထႃႇယတႃႇ ပေႇၸီႇပႃႇလႃႇၼႆ ၵူဝ်ၵႂႃႇၶႃႈဢေႃႈ။ ၵူဝ်ယဝ်ႉ ဢမ်ႇၶႂ်ႈလႆႈယဝ်ႉ၊ ဢမ်ႇၶႂ်ႈလႆႈၵေႃႈ တေလႆႈသိုပ်ႇတူၺ်းပဵၼ်လူႉဝႆႉ။ ဢၼ်ႁဝ်းယိုၼ်းဢၢၼ်း ၼိပ်ႉပၢၼ်ႇ သင်ႇၶတၼိပ်ႉပၢၼ်ႇ ဢႃႇယုင်ႇၼိပ်ႉပၢၼ်ႇၵေႃႈ မီးၼိူဝ်တူဝ်ၼႆႉဝႆႉ လူဝ်ႇၵႂႃႇႁႃၵၼ်လႄႈၶႃႈ ၼေႃႈ။ တေလႆႈတူၺ်းႁၼ်ၼိူဝ်တူဝ်ၼႆႉဝႆႉ ၺၢၼ်ႇယေႃးၵီႇႁဝ်းၼႆႉ တေၶိုၼ်ႈမႃး တေႃႈလဵဝ်ၼႆႉ ႁဝ်းၶႅဝ်လိူဝ်သဵင်ႈတၢင်းမၼ်းၼႃႇ ဢမ်ႇၸႂ်ႈႁႃႉ။ တူဝ်ၸႂ်ပဵၼ်လူႉ ၵႂၢင်ႈၵႂၢင်ႈလၢႆပႃး ႁႃႈပႃး ၶၼ်ႇထႃႇႁႃႈပႃးပဵၼ်လူႉ ၶၼ်ႇထႃႇႁႃႈပႃးၼႆႉ ဢီႈသင် ၵိူတ်ႇ ထဝ်ႈ ပဵၼ် တၢႆ တေၸႃႉႁၼ်တူဝ်ၸႂ်ပဵၼ် ဢမ်ႇၸႂ်ႈၶႃႈႁႃႉ။ ပဵၼ်ၼႆႉပဵၼ် ၸႃႇတိ ၸွင်ႇၸႂ်ႈၶႃႈ။ ယဝ်ႉသေ လႄႈ ဝူင်ႈၵၢင်မၼ်း မၼ်းတူင်ႉၵႂႃႇၶႃႈႁႃႉ၊ တူင်ႉၵႂႃႇယဝ်ႉသေ ဢုပမႃႇ ႁၼ်ၸဵပ်း၊ ၸဵပ်းၼႆႉၵေႃႈ ဢမ်ႇၸႂ်ႈပျႃႇတိႁႃႉ၊ ႁိမ်းပျႃႇတိၼႆႉသမ်ႉ ထဝ်ႈၵႂႃႇႁႃႉ၊ ၵိူတ်ႇယဝ်ႉၵေႃႈ ပဵၼ်ယဝ်ႉၵေႃႈ ဢမ်ႇထဝ်ႈၵႂႃႇႁႃႉ၊ ထဝ်ႈၵႂႃႇယဝ်ႉသေ ၵမ်းလိုၼ်းသုတ်း ဢမ်ႇၵိုတ်းၵႂႃႇႁႃႉ၊ ပဵၼ်ၵေႃႈ တုၵ်ႉၶ၊ လူႉၵႂႃႇၵေႃႈ တုၵ်ႉၶ၊ လႄႈ ဝူင်ႈၵၢင်ၼႆႉ မီးသင် မီးပျႃႇတိ သရႃႇ ဢမ်ႇၸႂ်ႈၶႃႈႁႃႉ။ ပျႃႇတိၼႆႉ တၢင်းပဵၼ်၊ သရႃႇၼႆႉ ထဝ်ႈ၊ ထဝ်ႈယဝ်ႉသေ လူဝ်ႇတၢႆ၊ တၢႆၵေႃႈ ဢမ်ႇၵိုတ်းၵႂႃႇႁႃႉ၊ ပဵၼ်ၵေႃႈ တုၵ်ႉၶ၊ လူႉၵေႃႈ တုၵ်ႉၶ၊ ၽြႃးပဵၼ်ၸဝ်ႈႁေႃးဝႆႉ ၸွင်ႇၸႂ်ႈ။ တုၵ်ႉၶၼႆႉ မၼ်းၶျၢမ်းသႃႇ မၼ်းၶၢၼ်ၸႂ်ႁႃႉ၊ မၼ်းၶၢၼ်ၸႂ် မၼ်းယၢပ်ႇၽိုတ်ႇ။ ၸွင်ႇမၢၼ်ႇမႅၼ်ႈ၊ မၢၼ်ႇမႅၼ်ႈၼႆႉ ပဵၼ်သၸ်ႉၸႃႇ။ ၶၼ်ႇထႃႇႁႃႈပႃး ပဵၼ် လူႉ တုၵ်ႉၶ သၸ်ႉၸႃႇ။ ၶၼ်ႇထႃႇႁႃႈပႃးၼႆႉ ဢီႈသင်ၸပ်းဝႆႉ၊ ၵိူတ်ႇ ထဝ်ႈ ပဵၼ် တၢႆ ၸွင်ႇၸႂ်ႈၶႃႈ။ ဝိပႃႇၵ ဝုတ်ႈပႅတ်ႇပႃး တုၵ်ႉၶ သၸ်ႉၸႃႇ ယၢမ်ႈယိၼ်းယူႇၶႃႈယဝ်ႉ။ လွၵ်းၼမ်ႇပၢတ်ႈ 2 လႄႈ လွၵ်းၼမ်ႇပၢတ်ႈ 4 မၼ်းပဵၼ်ဢၼ်လဵဝ် မၼ်းမိူၼ်ၵၼ်ၵူၺ်း ၸႂ်ႈၶႃႈႁႃႉ။ ၸႂ်ႈၵေႃႈ တူၺ်းၵႃႈၼႆႉလူး၊ ဝိၺိၺ်ႇ ၼၢမ်ႇ ရုပ်ႈ သတ်ႉထႃႇယတၼ ၽတ်ႉသ ဝေႇတၼႃႇ လႆႈဢၵျူဝ်းတြႃး။ ဢၵျူဝ်းတြႃးၼႆႉ ၵိူတ်ႇ ထဝ်ႈ ပဵၼ် တၢႆ ပႃးမႃးႁႃႉ၊ ပႃးမႃးဢေႃႈ။ ၸွင်ႇဝႃႈ ႁဝ်းႁၼ်ပဵၼ်လူႉၼေႃႈ ပွၵ်ႈ ဝိပႃႇၵ ဝုတ်ႈပႅတ်ႇပႃး တူဝ်ၸဝ်ႈၵဝ်ႇၶႃႈ ၶျူၵ်ႈၵႂႃႇၶႃႈဢေႃႈ။ ၸွင်ႇပွင်ႇၶႃႈ၊ ပွင်ႇၵေႃႈ ဢွၼ်ၵၼ်သႃႇထုၶႃႈလႄႈ။ တူၺ်းလူး ၵေႃႉၶဝ်ၵေႃႈ ဢမ်ႇလႆႈၼႄ။ ဢၼ်ၼႆႉတႄႉ ယေႃးၵီႇၶဝ်ႁဵတ်းၵၢၼ်ၵေႃႈ ပွင်ႇၵႂႃႇၶႃႈၼေႃႈ။ ဢေႃႈ မူၺ်ႇၵုသူဝ်ႇၶႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈသႅင်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းၼႆႉ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ ယွၼ်းၽႃႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁေႃး တေႇယသုတ်ႉသႃႇ ၼိပ်ႉပၢၼ်ႇၼႃႇ တီႈၵႆႉယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ယၢင်ႇၵႃႈတူဝ်ႁဵတ်း သူဝ်းဝႃႈၸႂ်ၸႃႇ ၼႂ်းၵၢမ်ႇသၢမ်ယိူင်ႈ ၸိူဝ်းၼႆႉ ၸင်ႇလႆႈဢဝ်ပိူင်ၽိတ်းၵႂႃႇ ၵူၼ်းတႃႇယိင်းႁႆးယၢမ်း ၼႂ်းတၢင်းတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၵျေႃႇမျၢတ်ႈသၢမ်ပိူင် ၸိူဝ်းၼႆႉ ၶႃႈမႃးယၢမ်းၵူဝ် ဝၢင်းႁူဝ်ၵူမ်ႈတေႃႇ ဢူႈသေႃႇ ၶုပ်ႉၵွမ်ႈၼွၼ်းဝႆႈတီႈၶႃႈဢေႃႈ။ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူမ်းပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵတ်းၵၢပ်ႈယႂ်ႇပိူင် ၶဵင်ႇလူင်ႁႃႈပိူင် ဝိပတ်ႉတိ ယသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈၸူဝ်းႁူမ်ႈလႆႈ သၼ်ႇတြႃး ပၼ်ႇတြႃးမျၢတ်ႈ သေၵမ်းတီႈၶႃႈဢေႃႈ။ သႃႇ သင်ႇၶႃႇၸဝ်ႈတင်းၸိူဝ်း